ႁွတ်ႈထိုင်မႃး ဝၼ်းထူၼ်ႈသၢမ် ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2570 ဝႃႇ၊ လၵ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1388 ၶု၊ ဢုတုၶၢဝ်းၽူၼ် ၼႆဝႃႇ လိူၼ်ပႅတ်ႇ တုတိယ လွင်ႈမႃး ဝႃႈလႆႈယူႇ 5 ၶမ်ႈ၊ ၽၢႆႇတႆး လိူၼ်ၵဝ်ႈ တုတိယ လွင်ႈ 5 ၶမ်ႈ ၽၢႆႇမိူင်းၼႆႉ။ ပီၶရိတ်ႉ ဝၼ်းထီႉ 3 လိူၼ်ဢေႃးၵၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 18 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းႁႃး တေလႆႈဢွၼ်ၵၼ် ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၶၢဝ်းယၢမ်းၵၢင်ဝၼ်း ၼႃႇရီႇ 1 မူင်း ၵၢင်ဝၼ်း တေႃႇထိုင် 3 မူင်းၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၼႆႉၵေႃႈ ႁဝ်းတေလႆႈလူင်းႁိူဝ်းလမ်းလဵဝ်ၵၼ်ယဝ်ႉလႄႈ ၽၢႆးၵႂႃႇ ၼႂ်းဢေႃးၶႃႉလူင်သီႇမႄႈ ပေႃးတေႁွတ်ႈၸွတ်ႇထိုင်တီႈၵုၼ်တၢင်းၼႃႈၼၼ်ႉ ၼႂ်းၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ တေလႆႈၵႂႃႇပဵၼ်တွၼ်ႈ ပဵၼ်ၶၼ်ႈပဵၼ်တွၼ်ႈၵႂႃႇ။ ၵူၺ်းၵႃႈ ဢၼ်လမ်ႇလွင်ႈမၼ်းတႄႉတႄႉၼႆႉၵေႃႈ ႁူဝ်သိုၵ်းလူင် ၵိလေႇသႃႇလူင်ၼႆႉ မၼ်းပဵၼ်ဢတ်ႉတတိတ်ႉထိ ပဵၼ်ၽူႈဢွၼ်ႁူဝ်၊ ဢၼ်ၼႆႉပဵၼ်ပဝ်ႉမၢႆ ဢၼ်သုင်သုတ်း တီႈဢၼ်ႁဝ်းလူဝ်ႇၶူၼ်ႉႁႃ ႁႂ်ႈလႆႈထူပ်းလႆႈၺႃး။ တႄႇဝႃႈ ၼႂ်းၵိလေႇသႃႇ တင်းမူတ်းတင်းသဵင်ႈ ဢၼ်မီးယူႇ 1500 ၼႆႉ ႁဝ်းဢမ်ႇၸႂ်ႈလူဝ်ႇၵႂႃႇသွၵ်ႈႁႃသဵင်ႈသဵင်ႈ။ ႁူဝ်ငဝ်ႈသိုၵ်းလူင်မၼ်းၼၼ်ႉ ပဵၼ်ဢတ်ႉတၼၼ်ႉၵမ်းလဵဝ်။ မၼ်းဝႃႈလူၺ်ႈလွင်ႈဢတ်ႉတလႄႈ ဢၼတ်ႉတၵေႃႈ ၼင်ႇၵဝ်ႇ တီႈဢၼ်ႁဝ်းသပ်းလႅင်းယူႇၼႆႉၼႆၵေႃႈ ပေႃးႁဝ်းမေႃဢဝ်ဢတ်ႉတဢွၵ်ႇ ႁဝ်းၵေႃႈတေပေႉ ႁူဝ်သိုၵ်းလူင်ဢွၼ်တၢင်း။ ၵွပ်ႈပိူဝ်ႈ ႁူဝ်သိုၵ်းဢတ်ႉတလႄႈ ႁူဝ်သိုၵ်းဝိၸိၵိတ်ႉသႃႇၼႆႉ သွင်တူဝ်ၼႆႉ မၼ်းပဵၼ်ၵူႈၵၼ်။ ၵူၺ်းၵႃႈ ဢၼ်ႁၢဝ်ႈႁႅင်းၼႃႇၼႆႉ ႁူဝ်သိုၵ်းဢတ်ႉတတူဝ်ၼႆႉ ႁူဝ်သိုၵ်းဝိၸိၵိတ်ႉသႃႇၼႆႉ မၼ်းယင်းပဵၼ်ဢၼ်ၵေႃႉဢၼ်တၢမ်မႃးတၢင်းလင်။ ၵွပ်ႈပိူဝ်ႈ ၵႃႈပၢၼ်ၽွင်းႁဝ်း ယၢမ်းမိူဝ်ႈလဵဝ်ၼႆႉ တေဢဝ်သတ်ႉထႃႇလႄႈ ယုမ်ႇယမ်ဝႆႉလႄႈ ထွမ်ႇတြႃးလႄႈ ႁႂ်ႈပေႃးလႆႈမၵ်ႉတြႃး ၽူဝ်ႇတြႃးၼႆႉ မၼ်းၶယၢပ်ႇဢိတ်းၼိုင်ႈ။ ၵွပ်ႈပိူဝ်ႈ ႁဝ်းၼႆႉ ပဵၼ်ပၵတိသႃႇဝၵၼႆလႄႈ ဢမ်ႇၸႂ်ႈဝႃႈပဵၼ် မႁႃႇသႃႇဝၵ ဢမ်ႇၸႂ်ႈဝႃႈပဵၼ် ဢၵ်ႉၵရသႃႇဝၵၼႆ။ ဢၵ်ႉၵရသႃႇဝၵလႄႈ မႁႃႇသႃႇဝၵ ဢၼ်ဝႃႈၼၼ်ႉ မၼ်းတေလႆႈပဵၼ်ၵၢပ်ႈမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈၼၼ် ႁဝ်းႁႃး ဢၼ်တေလႆႈမႃးၶိုတ်းတၼ်းယူႇ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ၵေႃႈလႆႈဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ် ၵေႃႉၼိုင်ႈၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ဢၼ်ၼႆႉ မၼ်းပဵၼ်လၢႆးတၢင်ႇတီႈတိုတ်ႉၸၼ် ဢတ်ႉတတိတ်ႉထိၼႆႉ ဢွၵ်ႇမႃး။ ပေႃးႁဝ်းဢမ်ႇႁဵတ်းဢၼ်ၼၼ်ႉၼႆ ဢတ်ႉတတိတ်ႉထိၼႆႉ မၼ်းဢွၵ်ႇမႃးငၢႆႈငၢႆႈ။ မၼ်းသူင်ႇလုၵ်ႈၼွင်ႉတပႄးမၼ်းမႃးၵူၺ်း သူင်ႇလုၵ်ႈသူင်ႇလၢၼ် သူင်ႇလႅၼ်မၼ်းမႃးၵူၺ်း တူဝ်တိုၵ်ႉၼွၼ်းပျေႃႇၼွၼ်းမူၼ်ႈယူႇ ဢတ်ႉတတူဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးၶႂ်ႈႁႂ်ႈ ႁၢင်မၼ်းႁႅင်ႈၵေႃႈ လူဝ်ႇဢဝ်ႁူဝ်မၼ်းၼၼ်ႉၼႃႇၼေႃႈ။ မိူၼ်ႁဝ်းၶၢင်ႇၼွင်ၼၼ်ႉၼႃႇ ႁဝ်းၶႂ်ႈၶၢင်ႇၵေႃႈၶၢင်ႇဢႃႈ ပေႃးဝႃႈႁူဝ်မၼ်းယင်းပႆႇႁႅင်ႈၵေႃႈ တဵမ်မူတ်းတိၵ်းတိၵ်းၼၼ်ႉၼႃႇ။ မၼ်းမိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းၵႂႃႇသၢဝ်ႁႃႁဵတ်ႇမၼ်းၵမ်းလဵဝ်။ ႁူဝ်မႃးႁၢင်ႁႅင်ႈၼၼ်ႉၼႃႇ ၼမ်ႉၼႆႉ ႁူးမၼ်းၽုတ်းမႃးတီႈလႂ်ၵေႃႈ လူဝ်ႇၵႂႃႇတပ်ႉပႅတ်ႈတီႈၼၼ်ႈၼႃႇ။ ႁဝ်းမႃးၶၢင်ႇဢဝ်ၼႂ်းၼွင်မႃးလၢႆၵူၺ်းၼႆႉ ႁဝ်းမႃးႁဵတ်းႁႂ်ႈမၼ်းၸိုၼ်ႈပွတ်ႇၶၢဝ်သႂ်မႃးလၢႆၵူၺ်း။ ႁဝ်းၶၢင်ႇမၼ်းႁႅင်ႈသေတႃႉ ၼႂ်းၼွင်ႁူၺ်ႇၼႆႉၼႆႉၼႆၵေႃႈ ပေႃးယဝ်ႉၽူၼ်မႃးႁႅင်းၵေႃႈ မိူၼ်ၵဝ်ႇ ၼမ်ႉထူမ်ႈၶိုၼ်းဢႃႈ မိူၼ်ၼႂ်းမိူင်းႁဝ်းမိူဝ်ႈလဵဝ်ၼႆႉၼႃႇၼေႃႈ မၼ်းပဵၼ်ၶၢဝ်းၽူၼ်ၼႃႇ ၼမ်ႉၵေႃႈသမ်ႉၶိုၼ်းထူမ်ႈၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈ ငဝ်ႈမၼ်းႁဝ်းယင်းပႆႇဢွၵ်ႇ ပႆႇမႄးၼႆလႄႈ ႁဝ်းတိုၵ်ႉမႃးမႄးၸွမ်းပၢႆမၼ်းၵူၺ်းၼႆလႄႈ ပေႃးငဝ်ႈမၼ်းပင်းမႃး ၽၢႆပင်းဢဝ်ၵေႃႈ ၵႂႃႇမူတ်း ပဵၼ်ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈၼၼ် ႁႂ်ႈႁဝ်းႁူႉပဝ်ႉမၢႆ ႁူႉလွၵ်းႁူႉလၢႆး ႁူႉပႂ်ႉႁူႉပိူင်မၼ်းဝႃႈ ႁဝ်းတေဢဝ်သင်ဢွၵ်ႇဢွၼ်တၢင်း လၢႆးဢၼ်ႁဝ်းတေမေႃဝႆႉဝၢင်းၸႂ်ၼႆႉ လႄႈဝႃႈ ႁဝ်းမေႃလူဝ်ႇဢဝ်ဢွၵ်ႇ ၵွၵ်းဢွၵ်ႇတိတ်ႉထိၼႆႉ တိတ်ႉထိၼႆႉ ပွင်ႇဝႃႈ ဢတ်ႉတတိတ်ႉထိၼၼ်ႉၼႃႇ။ ဢၼ်ၼႆႉ ႁဝ်းတေလႆႈမေႃၵွၵ်းဢွၵ်ႇ။ ၵွပ်ႈပိူဝ်ႈၼၼ် ၼင်ႈၸိူင်ႉႁိုဝ်လႄႈ ႁဵတ်းၸိူင်ႉႁိုဝ်လႄႈ ႁဵတ်းလၢႆးလႂ်လႄႈ မၼ်းတေဢွၵ်ႇမႃးဝႆးၼႆႉ ၸင်ႇဝႃႈ လၢႆးၼင်ႈၼႆႉၵေႃႈ ပဵၼ်ၶေႃႈဢၼ်လမ်ႇလွင်ႈတီႈသုတ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ လၢႆးဢၼ်ႁဝ်းၼင်ႈၼၼ်ႉၼႆႉ ပေႃးဝႃႈႁဝ်းႁတ်းလႆႈ ပေႃးႁဝ်းၶႂ်ႈမၼ်းၸဵဝ်းႁူႉၸဵဝ်းႁၼ် ဢတ်ႉတဝႆးဝႆး ၸဵဝ်းႁၼ်ႁူဝ်သိုၵ်းလူင်မၼ်းဝႆးဝႆးၼႆၵေႃႈ ႁဝ်းလူဝ်ႇၶတ်းၸႂ်လႄႈ မိူၼ်ၼင်ႇၸိူင်ႉႁိုဝ်ၼႆ ႁဝ်းလူဝ်ႇၶတ်းၸႂ်ၼင်ႇႁိုဝ်လႄႈ ႁူဝ်သိုၵ်းလူင်ၼႆႉ မၼ်းတေမႃးၸဵဝ်းႁွတ်ႈၸဵဝ်းထိုင်ၼၼ်ႉၼႃႇၼေႃႈ။ မၼ်းမီးယူႇၼႃႇ ၼႂ်းၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်း ႁေႃးဝႆႉ ၵေႃႉၵတ်ႉၶႅၼ်ႇၼႆႉ မီးယူႇႁႃႈၵေႃႉ။ ၵူၼ်းလူင်းသိုၵ်းလူင်ၼႆႉ မိူၼ်ၼင်ႇပဵၼ်ၽူႈႁၢၼ်လူင် မိူၼ်ၼင်ႇႁူဝ်သိုၵ်းလူင်ဝႃႈ ဢၼ်ႁဝ်းလႆႈမႃးၼင်ႈတြႃးၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ၵူၺ်းၵႃႈ ႁူဝ်သိုၵ်းမၢင်ၸိူဝ်ႉမၢင်မဵဝ်းၼႆႉ ႁၢင်ႈႁႅၼ်းၶူဝ်းမႃးလီလီယဝ်ႉဝႃႈ တႃႇတေမႃးတေႃႇသူႈ ယၢၼ်ႇသူႇလူင်ၼႆႉ။ ၵမ်းၼႆႉ ပေႃးလႆႈယိၼ်းၶၢဝ်ႇယိၼ်းငၢဝ်းမၼ်းမႃး ယိၼ်းၸိုဝ်ႈယိၼ်းသဵင်ယိၼ်းၽုၼ်ႇမႃး ပေႃးမႃးၸမ်ၸမ်ဢဝ်ၵေႃႈ ထွႆပႅတ်ႈၵေႃႈမီးဝႃႈ သိုၵ်းမဵဝ်းၼၼ်ႉ။ မိူဝ်ႈဢမ်ႇပႆႇႁၼ်ၽုၼ်ႇမၼ်းတိူဝ်ႉ မိူဝ်ႈဢမ်ႇပႆႇႁၼ်ၸုမ်းမၼ်းမႃးၼမ်တိူဝ်ႉၼႆတႄႉၵေႃႈ ဢၢပ်ႈမိူၼ်ၼင်ႇတေပေႉလူႇလူႇ ဢၢပ်ႈမိူၼ်ၼင်ႇတေႁဵတ်းလႆႈ တႄႉတႄႉၼႃႇၼႃႇၼင်ႇၵဝ်ႇၼႆႉ။ ၵူၺ်းၵႃႈ ပေႃးမၼ်းမႃးပဵၼ်မူႇပဵၼ်ၸုမ်း ႁုၼ်ႉမႃးပဵၼ်မူႇပဵၼ်ၸုမ်း မၼ်းၶႂ်ႈၵူဝ်ပႅတ်ႈၼႆၵေႃႈမီးဝႃႈ ဢၼ်သိုၵ်းမဵဝ်းၼၼ်ႉ။ ၵူၺ်းယဝ်ႉၵေႃႈ သမ်ႉပွၵ်ႈပႅတ်ႈလႄႈ ဢဝ်ၵၢၼ်ႉပႅတ်ႈ တီႈၼႆႈၵေႃႈမီးဝႃႈ သိုၵ်းဢၼ်ၼၼ်ႉ။ သိုၵ်းထူၼ်ႈသွင်ၼၼ်ႉၼႆႉ ထိုင်ဝႃႈၽုၼ်ႇမၼ်းဢူၼ်ႈမေႃးမႃးတၢၼ်ႇႁိုဝ်သေတႃႉၼႆၵေႃႈ ၵူဝ်ဝႃႈ ႁၢင်ႈႁႅၼ်းတႃႇတေတေႃႇသူႈၵပ်းမၼ်းဝႃႈ။ ၵူၺ်းၵႃႈ ပေႃးမိူဝ်ႈလႂ်လႆႈႁၼ်ဢႃႇလၢပ်ႇမၼ်းပူၵ်းၶိုၼ်ႈမႃးယဝ်ႉၼႆ ၶႂ်ႈၵူဝ်ပႅတ်ႈယဝ်ႉဝႃႈ။ မၼ်းၸမ်ႁဝ်းမႃးလွႆးလွႆးဢႃႈ ပေႃးႁဝ်းဢမ်ႇလႅၼ်ႈပၢႆႈတႄႉ မၼ်းတေၵွႆႁဝ်းပႅတ်ႈယဝ်ႉၼႆ ဢဝ်ၵၢၼ်ႉပႅတ်ႈၼႆၵေႃႈမီး။ ဢၼ်ၼႆႉ ၽူႈဢၼ်ႁၢင်ႈႁႅၼ်းႁၢင်ႈၶိူင်ႈ တႃႇတေတေႃႇသူႈၵိလေႇသႃႇၼႆႉ။ ၵေႃႈၼႆႉ ၵေႃႉထူၼ်ႈသၢမ်ၼၼ်ႉၼႆႉၵေႃႈ မိူၼ်ၸိူင်ႉႁိုဝ်ၼႆ ၽုၼ်ႇမႃးၵေႃႈဢမ်ႇၵူဝ် ဢႃႇလၢပ်ႇမႃးၵေႃႈဢမ်ႇၵူဝ် ၵူၺ်းၵႃႈ ပေႃးလႆႈယိၼ်းသဵင်ႁွင်ႉသဵင်ႁႃႇ သဵင်ႁိုတ်းသဵင်ထႃႉမႃးၼႆႉ ၶႂ်ႈၵူဝ်ပႅတ်ႈယဝ်ႉဝႃႈ။ မၼ်းၸႂ်ႈလၢႆးမၼ်းၼႆႉ မၼ်းမႃးၸမ်ႁဝ်းမႃးတိၵ်းတိၵ်း မၼ်းမႃးဝႃႈႁဝ်းလူးၼႆႉ သဵင်မၼ်းၼႆႉ မၼ်းမႃးတုမ်ႉတိူဝ်ႉႁဝ်းလူးၼႆႉ တီႈမၼ်းဝႃႈၼႆႉ မၼ်းဝႃႈလွင်ႈႁဝ်းလူးၼႆႉ ၶႂ်ႈဝႃႈၸိူင်ႉၼၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ဢဝ်ယၢၼ်ႇပိၺ်ႇၺႃႇ ႁင်းၽႂ်ႁင်းမၼ်းၼႆလႄႈ ထၢတ်ႈသၢင်ၵႂႃႇ ႁင်းၽႂ်ႁင်းမၼ်းၼႃႇၼေႃႈ။ ပေႃးဝႃႈလႆႈယိၼ်းသဵင်ႁွင်ႉသဵင်မေႃးမႃးယဝ်ႉၼႆ ၶႂ်ႈၵူဝ်ပႅတ်ႈ ၶႂ်ႈတူၵ်းၸႂ်ပႅတ်ႈဢႃႈ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႆႉ ယၢမ်ႈယိၼ်းသဵင်လီ သဵင်ပျေႃႇ သဵင်မူၼ်ႈ သဵင်ဝွၼ်း သဵင်ၶေႃၵၼ်ၼႃႇၼေႃႈ၊ သဵင်ဢၼ်ထႃႉဢၼ်လႃႇ သဵင်ဢၼ်ဢူၼ်ဢၼ်မေႃး သဵင်ဢၼ်ဝႃႈၸႅတ်ႈဝႃႈၸၢၼ်ႇၼႆႉ ပိူၼ်ႈပေႃးၶႂ်ႈဝႃႈတီႈႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးၵိုင်ႉၵၢင်ႉမႃးထူပ်းမႃးယႃႉမႃးယိၼ်း ယွင်ႈၶႂ်ႈၵူဝ်ၶႂ်ႈၵၢၼ်ႉပႅတ်ႈ။ ဢၼ်ၼႆႉၵေႃႈမီးဝႃႈ သိုၵ်းမဵဝ်းၼၼ်ႉ တပ်ႉသိုၵ်းမဵဝ်းၼၼ်ႉ။ ၵေႃႈၼႆ တပ်ႉသိုၵ်းတၢင်းၵွင်ႉၼႆႉ မႃးယဝ်ႉၵေႃႈ ထိုင်မႃးၸမ်တူဝ် တေႃႇထိုင်မႃး မႃးဝၢတ်ႇၼိူဝ်ႉဝၢတ်ႇတူဝ် ဢမ်ႇတၼ်းဝၢတ်ႇတႄႉဝၢတ်ႇၼႃႈၼင်ႇၵဝ်ႇ။ တေႃႈတႄႉ မႃးယူႇၸမ်ၶႃၸမ်တိၼ်ၵူၺ်းၼႆ ၶႂ်ႈၵၢၼ်ႉပႅတ်ႈ။ ပေႃးႁဝ်းယူႇၸမ်မႃးတိၵ်းတိၵ်းတႄႉ ဢမ်ႇသၢင်ႇထုၵ်ႇဢဝ် ႁဝ်းတေတၢႆယွၼ်ႉမၼ်းပႅတ်ႈယဝ်ႉၼႆ။ ပေႃးပဵၼ်ၼၼ်ၼႆလႄႈ ၵိုင်ႉၵၢင်ႉၵၢၼ်ႉပႅတ်ႈၼႆၵေႃႈမီး။ ၵေႃႈၼႆ သိုၵ်းတီႈႁႃႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ သိုၵ်းတီႈႁႃႈၼႆႉ ပဵၼ်ႁိုဝ်ၼႆ ၸုမ်းသိုၵ်းတီႈႁႃႈၵေႃႉၼၼ်ႉ ပဵၼ်ႁိုဝ်ၵေႃႈပဵၼ်ဢႃႈ တၢႆမီးသွင်တၢႆဝႃႈ။ ပေႃးၵူၼ်းတၢႆၵေႃႈ ပဵၼ်တေႇဝတႃႇ၊ ပေႃးၵူၼ်းၸၢႆးတၢႆၵေႃႈ ပဵၼ်ၶုၼ်ၽီ ဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ၊ ပဵၼ်တေႇဝဝုတ်ႉၼႆၼၼ်ႉၼႃႇ ၵႂၢမ်းတႆးပွတ်းဢွၵ်ႇၶူင်းၼႆႉ။ ပေႃးဝႃႈၽူႈယိင်းတၢႆၼႆၵေႃႈ ပဵၼ်တေႇဝလႃးၼႆ ပဵၼ်ၼၢင်းၽီၼၼ်ႉၼႃႇ။ ၵူၼ်းတၢႆၵေႃႈ ဢမ်ႇသုမ်းဝႃႈ၊ ပေႃးၵူၼ်းတၢႆၵေႃႈ ဢတ်ႉတတေတၢႆဝႃႈ။ မၼ်းၵေႃႈၶတ်းၸႂ်လႄႈ ၵႃႈမီးၵႃႈဝၢင်းဝႆႉသဵင်ႈသဵင်ႈဢႃႈ၊ ၶိူင်ႈလၢၵ်ႈၼၢၵ်ႈတီႈမၼ်းႁၢင်ႈႁႅၼ်းမႃးၼၼ်ႉ မၼ်းၸုၼ်ႉဢသၢၵ်ႈသၢႆၸႂ်မၼ်းတၢႆဢႃႈ။ ပေႃးမၼ်းတၢႆၵေႃႈ ၵဝ်တၢႆၵူၺ်း၊ တၢင်းၼႃႈတႄႉ လွင်ႈတၢႆတႄႉ တိုၼ်းတေမီးမၢၼ်ႇမၢၼ်ႇ။ ပေႃးၵဝ်ဢမ်ႇတေႃႇသူႈၸွမ်းမၼ်းၼႆၸိုင် ၵဝ်တေလႆႈတၢႆၵူၺ်းၼင်ႇၵဝ်ႇ၊ ပဵၼ်ႁိုဝ်ၵေႃႈယဝ်ႉဢႃႈ။ ဢမ်ႇၸႂ်ႈတေႃႇသူႈပိူၼ်ႈၼင်ႇၵဝ်ႇ၊ တေႃႇသူႈၵိလေႇသႃႇ ၼႂ်းတူဝ်ၼႂ်းၸႂ် တီႈဢၼ်မၼ်းမီးယူႇၼႆႉ။ ပေႃးပဵၼ်ၼၼ်ၵေႃႈ ႁဵတ်းၵႂႃႇႁဵတ်းမႃးၼႆၵေႃႈ ဢဝ်ဢွင်ႇပေႉၵႂႃႇ။ ဢၼ်ၼႆႉ ၽူႈဢၼ်ၵတ်ႉၶႅၼ်ႇထူၼ်ႈႁႃႈၼႆႉ ပဵၼ်ၸိူင်ႉၼႆ။ ဢၼ်ၼႆႉၵေႃႈ ႁဝ်းပဵၼ်ၵေႃႉၵူၼ်းၵေႃႉလႂ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်း ယုမ်ႇယမ်ဝႃႈ တေပဵၼ်ၵေႃႉ ၽူႈၸၢႆးၵေႃႉထူၼ်ႈႁႃႈၼၼ်ႉၼင်ႇၵဝ်ႇၼေႃႈ။ ၼိုင်ႈ သွင် သၢမ် သီႇ တႄႉၵေႃႈ ဢၢပ်ႈတေဢမ်ႇပဵၼ်၊ ၵေႃႉထူၼ်ႈႁႃႈတႄႉ ဢၢပ်ႈတေပဵၼ်ယူႇ။ ၵွပ်ႈပိူဝ်ႈၼၼ်ၼႆ ႁဝ်းမႃးၶၢဝ်းတၢင်းဢဝ် 2-3 ဝၼ်းဢဝ်လူး။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ႁေႃးတႅၵ်ႈၼိူင်းၼႄၼၼ်ႉၼႃႇ။ ၵေႃႈၼႆ ပေႃးမႃးတႅၵ်ႈၼိူင်း ၸဝ်ႈသင်ႇၶႃႇရႁၢၼ်း သမ်ႉမိူၼ်ၸိူင်ႉႁိုဝ်ဝႆႉၼႆ။ ဢၼ်ၼႆႉၵေႃႈ သမ်ႉၶႂ်ႈၵၢႆႇၸွမ်း ၸဝ်ႈသင်ႇၶႃႇရႁၢၼ်းၼင်ႇၵဝ်ႇဢႃႈ။ ပေႃးလႆႈယိၼ်းၸိုဝ်ႈလႆႈယိၼ်းသဵင်ဝႃႈ ဢေႃႈ ႁၢင်ႈလီႁၢင်ႈငၢမ်း လီလူလီတူၺ်းဢေႃႈၼႆ။ ပေႃးပဵၼ်ၸိူင်ႉၼၼ်ၼႆ ၼႂ်းဢၼ်ယူႇၼႂ်းၽႃႈလိူင်သင်ႇၵၢၼ်း ပေႃးလႆႈယိၼ်းၸိုဝ်ႈဝႃႈ ဢၼ်ႁၢင်ႈလီႁၢင်ႈငၢမ်းမႃးယဝ်ႉ ဢမ်ႇၶၢမ်ႇလႆႈဢဝ်ဢႃႈ။ ပေႃးဢမ်ႇၶၢမ်ႇလႆႈၵေႃႈ ၼႅတ်ႈထၢၵ်ႈလူင်းၵႂႃႇလႄႈသင် ၼႅတ်ႈပူတ်းလူင်းၵႂႃႇလႄႈသင် ဢၼ်ၼႆႉၵေႃႈ ပဵၼ်ၸဝ်ႈသင်ႇၶႃႇပႃးၼိုင်ႈဝႃႈ။ ၵေႃႈၼႆ ၸဝ်ႈသင်ႇၶႃႇထူၼ်ႈသွင်ၼၼ်ႉၼႆႉ ပေႃးလႆႈယိၼ်းၸိုဝ်ႈသဵင်ၵေႃႈ ဢမ်ႇၵႃႈႁိုဝ်၊ ၵူၺ်းၵႃႈ ပေႃးမႃးလႆႈႁၼ်ႁၢင်ႈယဝ်ႉၼႆ ဢမ်ႇယိူၼ်ႉလႆႈဢဝ်ဝႃႈ။ ၵေႃႈၵႃႈလႆႈထၢၵ်ႈလူင်းၼႆၵေႃႈမီးဝႃႈ။ ဢၼ်ၼႆႉသွင်ဝႃႈ။ ၵေႃႈၼႆ သၢမ်မႃးၼႆႉ ႁၼ်ႁၢင်ႈယဝ်ႉၼႆ သမ်ႉလႆႈဢုပ်ႇ လႆႈလၢတ်ႈၸွမ်းဝႃႈ။ လႆႈၵႆႉၵႆႉဢုပ်ႇ ၵႆႉၵႆႉလၢတ်ႈ မၼ်းၶၢမ်ႈလႆႈဝႃႈ။ ပေႃးပဵၼ်ၼၼ်ၵေႃႈ လူင်းၵႂႃႇ ၼႆႉၵေႃႈမီးဝႃႈ ၵေႃႉထူၼ်ႈသၢမ်။ ၵေႃႉထူၼ်ႈသီႇၼၼ်ႉ သမ်ႉလႆႈမိုတ်ႈၵူၺ်းၵၼ် ထိုင်တီႈလႆႈပၼ် လႆႈယိုၼ်ႈပၼ်ၵၼ်ၵႂႃႇ ဢၼ်ၼႆႉၵေႃႈ ယိူၼ်ႉလႆႈ လႆႈထၢၵ်ႈလူင်းၵႂႃႇ ၼႂ်းသႃႇသၼႃႇၼႆႉၵေႃႈမီးဝႃႈ။ ၵႃႈၼႆႉ ၵေႃႉထူၼ်ႈႁႃႈၼႆႉ ပဵၼ်ႁိုဝ်မႃးၵေႃႈလႆႈၼႆႉ ဢဝ်ဝႆႉၸႂ်ၵတ်းၵတ်းယဵၼ်ယဵၼ်ၼႆလႄႈ ၽႃႈဝၢင်းဝူၼ်ႉလွင်ႈတူဝ်လွင်ႈၸႂ်ၸဝ်ႈၵဝ်ႇ ၵွပ်ႈပိူဝ်ႈလွင်ႈတၢင်းတီႈဢၼ်မၼ်းပဵၼ်ယူႇၼၼ်ႉ မၼ်းႁၢင်ႈလီႁၢင်ႈငၢမ်း တၢင်းတၢၼ်ႇႁိုဝ်ၼႆ ထိုင်တီႈၵမ်းလိုၼ်းသုတ်းမႃးၼႆႉ ပေႃးဢဝ်ၼင်ဢွၵ်ႇၵေႃႈ မၼ်းမီးၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇ မီးလုၵ်ႇမီးဢဵၼ်။ ဢၼ်ႁၢင်ႈလီႁၢင်ႈငၢမ်းၼႆႉ မၼ်းႁၢႆၵႂႃႇသဵင်ႈသဵင်ႈ၊ မၼ်းပဵၼ်တီႈဢၼ်လီလူလီတူၺ်း ဢၼ်ႁၢင်ႈလီသင်ၼႆႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပေႃးတေပူၼ်ႉ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းၵေႃႈၶတ်းၸႂ် ႁတ်းႁတ်းႁၢၼ်ႁၢၼ်ၼႆႉလႄႈ ဢမ်ႇၸႂ်တိတ်းၸႂ်ၸပ်း ဢမ်ႇၸႂ်ပႅၼ်ႇ ဢမ်ႇထၢင်ႇယႂ်ႇတၢင်းၼႃႈ ဢမ်ႇထၢင်ႇၽိတ်းတၢင်းလင် ဢမ်ႇထၢင်ႇလဵၵ်ႉတၢင်းလင် ၶတ်းၸႂ်ၵျူဝ်းၸႃးလႄႈ ၸၢင်ႈတိုဝ်းၵမ်တြႃးၵႂႃႇၼႆ တေႃႇထိုင်ပေႃးလႆႈမၵ်ႉလႆႈၽူဝ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ မၼ်းဢမ်ႇၸႂ်ႈဝႃႈ မၼ်းတေဢွင်ႇၵၼ်ၵူႈၵေႃႉ ဢမ်ႇၸႂ်ႈဝႃႈ မၼ်းတေယိူၼ်ႉလႆႈၵူႈၵေႃႉၼင်ႇၵဝ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈတႅၵ်ႈၼိူင်း ၵူၼ်းၼႆႉ မၼ်းမီးယူႇသွင်ၸုမ်း ၼႂ်းလေႃးၵ ၼႂ်းလေႃးၵုၵ်ႉ ဢမ်ႇၸႂ်ႈဝႃႈ ပဵၼ်ၵူၼ်းႁိူၼ်းၵူၺ်းၼႆႉ ဝုၼ်ႇၸဝ်ႈၵေႃႈ မိူၼ်ၵၼ်ၼင်ႇၵဝ်ႇ။ ႁႂ်ႈပေႃးလႆႈၶတ်းၸႂ်ပဵၼ်ၵေႃႉဢၼ်ပဵၼ်ၽူႈထူၼ်ႈႁႃႈ ပဵၼ်ဝုၼ်ႇၸဝ်ႈဢၼ်ထူၼ်ႈႁႃႈၼၼ်ႉလႄႈသင် ပဵၼ်ႁူဝ်သိုၵ်းလူင် ထူၼ်ႈႁႃႈၼၼ်ႉလႄႈသင် ၼင်ႇႁိုဝ်လႄႈ ပေႃးတေဢွင်ႇပေႉ ၼႂ်းတပ်ႉသိုၵ်းလူင် ပေႃးလႆႈတေပဵၼ်ဢၼ်သၢမ်းသႃႇၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁူႉလွင်ႈတၢင်း ႁူဝ်သိုၵ်းလူင်မၼ်းယဝ်ႉၼႆၵေႃႈ လၢႆးဢၼ်တႃႇတေဢဝ်ဢွၵ်ႇၼႆႉ မၼ်းပဵၼ်ဢၼ်ယၢပ်ႇ။ လၢႆးတီႈဢၼ်မၼ်းယၢပ်ႇၼၼ်ႉၼႆႉ ႁဝ်းလူဝ်ႇဢူတ်းဢဝ် လူဝ်ႇယိူၼ်ႉဢဝ် ႁဝ်းလူဝ်ႇမီးဢထိထၢၼ်ႇ ႁဝ်းလူဝ်ႇမီးလွင်ႈတၢင်းယိူင်းဢၢၼ်း ႁဝ်းလူဝ်ႇမီးလွင်ႈတၢင်းပဝ်ႉမၢႆ။ ပေႃးႁဝ်းမီးပဝ်ႉမၢႆ မီးၶေႃႈယိူင်းဢၢၼ်းယဝ်ႉၼႆ မီးဢထိထၢၼ်ႇယဝ်ႉၼႆတႄႉၵေႃႈ ဢၼ်မၼ်းထိုင်မၼ်းမီး ႁဵတ်းသင်ၵေႃႈယဝ်ႉ။ ပေႃးႁဝ်းႁၵ်ႉတီႈၵၢၼ်ဢၼ်ႁဝ်းႁဵတ်းၼႆႉ မၼ်းတိုၼ်းဢွင်ႇ၊ ဢၼ်ဢွင်ႇၼႆႉ မၼ်းမီး ဝၼ်းၼိုင်ႈၵေႃႈဝၼ်းၼိုင်ႈ။ မၢင်ပွၵ်ႈမၢင်ၶိင်ႇ မၢင်ၶၢဝ်းမၢင်ယၢမ်းၼႆႉ မၼ်းတေလႆႈၸႂ်ႉၶၢဝ်းယၢမ်းၽွင်ႈ။ မၢင်ပွၵ်ႈၵေႃႈတေလႆႈၵႆႉၶဝ်ႈ လႄႈသင် ပီၼိုင်ႈၼႆႉ လၢႆပွၵ်ႈလၢႆပွၵ်ႈလႄႈသင်ၼႆႉ ပေႃးႁဝ်းၸုၼ်ႉၽႃႈဝၢင်းလႆႈငၢႆႈငၢႆႈလူမ်လူမ်ယဝ်ႉ လႄႈဝႃႈ ဢၼ်မၼ်းၸၢင်ႈမႃးယႃႉၼီႈၸႃႉႁဝ်းၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈဢႃႈ။ ဢတ်ႉတတၢင်းၼႂ်းတႄႉ ဢမ်ႇပေႃးၵႃႈႁိုဝ်။ ဢတ်ႉတတၢင်းၼွၵ်ႈၼႆႉ မၼ်းၸၢင်ႈၼီႈၸႃႉႁဝ်း ၸၢင်ႈယႃႉၸၢင်ႈၵဝ်းႁဝ်း လၢႆၸိူဝ်ႉလၢႆလွင်ႈ မၼ်းမေႃယႃႉမေႃသူၼ်းမေႃၵဝ်းႁဝ်းၼၼ်ႉၼႃႇ။ ယူႇလၢႆ ပေႃးႁဝ်းမႃးႁဵတ်းၵၢၼ်တြႃးတႄႉ ယူႇလၢႆတႄႉ ႁဝ်းဢမ်ႇလူဝ်ႇၵပ်းသိုပ်ႇၵပ်းသၢၼ် တၢင်းၼွၵ်ႈတၢင်းသင် ယႃႇပေမၼ်းမီးလွင်ႈတၢင်းသုၵ်ႉယုင်ႈၸႂ်ႁဝ်းၼၼ်ႉၼႃႇ။ ၵမ်းပေႃးႁဝ်းယိၼ်းတႂ်ႈယိၼ်းၼိူဝ် မၼ်းၸၢင်ႈပဵၼ်ဢၼ်တိုဝ်ႉၸၼ်ႁဝ်းၼင်ႇၵဝ်ႇ။ ၵိလေႇသႃႇၼႆႉ မၼ်းပဵၼ်ၶိူင်ႈႁႄႉႁပ်ႉတပ်ႉႁဝ်းဢႃႈ။ ပေႃးႁဝ်းတေႁဵတ်းၵၢၼ်တၢင်းလီ ၼိုင်ႈပွၵ်ႈၼိုင်ႈပွၵ်ႈ တေဢၢၼ်းမႃးႁဵတ်းၼိုင်ႈပွၵ်ႈၼႆႉ မၼ်းမီးဢုပသၵ်ႉပၼ်ႁႃ ၼႆႉ ၵႂၢမ်းထႆးဝႃႈ ဢုပသၵ်ႉပၼ်ႁႃ။ မၼ်းမီးလွင်ႈတၢင်းၵိလေႇသႃႇ တီႈမၼ်းႁႄႉႁပ်ႉတပ်ႉဝႆႉ ၼင်ႇႁိုဝ်လႄႈ ဢမ်ႇၶႂ်ႈႁဝ်းမႃးၼႆႉ မၼ်းယွၵ်ႇၵူႈမဵဝ်းဢႃႈ။ ပဵၼ်ၸိူင်ႉၼၼ်ဢေႃႈ ပဵၼ်ၸိူင်ႉၼႆဢေႃႈ။ ႁဝ်းဝႃႈ ဢူဝ်ႈ ပိူၼ်ႈၼင်ႈတြႃးၼႆႉ 2 ၸူဝ်ႈမူင်းၵွၼ်ႇၼႃႇ၊ ပေႃးႁဝ်းလႆႈယိၼ်း 2 ၸူဝ်ႈမူင်း ႁဝ်းပေႃးတူၵ်းၸႂ်ဢဝ်ၼႃႇၼေႃႈ။ ႁဝ်းၵေႃႈ ဢမ်ႇပေႃးလူဝ်ႇလႆႈ ဢမ်ႇပေႃးလႆႈယၢမ်ႈၼင်ႈၵႃႈႁိုဝ်လူး၊ ၸၢင်ႈမႃးယူႇ မႃးၽိုၵ်းမႂ်ႇတႄႉ ဢၢပ်ႈမိူၼ်ၼင်ႇတီႈလိူဝ်ၸႂ်ဝႆႉယူႇ။ ၵူၺ်းၵႃႈ ပေႃးမႃးယူႇတႄႉၼႆၵေႃႈ မၼ်းၵေႃႈဢမ်ႇပဵၼ်မိူၼ်ဢၼ်ႁဝ်းဝူၼ်ႉၼႃႇ။ တီႈဝႃႈ ၵၢၼ်တြႃး ၼတ်ႉတဝိပသ်သၼႃႇၼႆႉ လႆႈဝႃႈ မၼ်းပဵၼ်ၵၢၼ်ပျေႃႇ။ မၼ်းပျေႃႇၸိူင်ႉႁိုဝ်ၼႆ မိူဝ်ႈႁဝ်းၼွၼ်းၵေႃႈ လႆႈၼွၼ်းဢိမ်ႇဢိမ်ႇ၊ ၵိၼ်ၵေႃႈ ၵိၼ်ႁႂ်ႈမၼ်းဢိမ်ႇဢိမ်ႇ၊ မိူဝ်ႈႁဝ်းၼင်ႈၵေႃႈ ၼင်ႈတႄႉတႄႉ။ မၼ်းတႃလႂ်တႃၼၼ်ႉၼႃႇ၊ မၼ်းလႆႈလိုဝ်ႈၼႂ်းၵၢင်ၵႄႈ ဢၼ်ႁဝ်းလႆႈၼင်ႈတြႃးၼႆႉ ယင်းလႆႈလိုဝ်ႈၼႃႇ ႁဝ်းဝႃႈ။ ၵၢင်ၼႂ်ၸဝ်ႉမႃး 3 မူင်း ၶွႆႈတီလၶၢင်းယဝ်ႉၼႆၵေႃႈ လုၵ်ႉသုၵ်ႈၼႃႈ ႁင်းၽႂ်ႁင်းမၼ်းယဝ်ႉ။ ပေႃးထိုင် 4 မူင်း မႃးၸူးတီႈဝိႁႃရထမ်းႁဝ်းတီႈၼႆႈၼႆႉၼႆၵေႃႈ ႁဝ်းၵေႃႈဢွၼ်ၵၼ်ၼင်ႈတြႃးၵႂႃႇ 4 မူင်းတေႃႇထိုင် 6 မူင်း ၶဝ်ႈႁွင်ႈၼမ်ႉႁွင်ႈသူမ်း ပိူၼ်ႈတွႆႇႁိင်ႇဢဝ်လူင်း သုင်းသွမ်းၵိၼ်ၶဝ်ႈ။ ပေႃးဝႃႈ 8 မူင်းယွမ်း 15 မိၼိတ်ႉ ပိူၼ်ႈတွႆႇမႃး ႁဝ်းၵေႃႈၶိုၼ်ႈမႃး ႁဝ်းလႆႈလိုဝ်ႈယူႇ 2 ၸူဝ်ႈမူင်းၵွၼ်ႇၼႃႇ။ ႁဝ်းမႃးၼင်ႈၵႂႃႇ 8 မူင်းထိုင် 10 မူင်း ၵမ်းၼႆႉ ပေႃးဝႃႈမွၵ်ႈ 10 မူင်းၶႂၢႆးမႃးၼႆ ပိူၼ်ႈသမ်ႉတွႆႇႁိင်ႇႁဝ်းလူင်းၵႂႃႇၵိၼ်ၶဝ်ႈ။ ၼႂ်းၵၢင်ၵႄႈ 10 မူင်းလႄႈ 1 မူင်းၼႆႉ ႁဝ်းပေႃးလႆႈလိုဝ်ႈယူႇ 3 ၸူဝ်ႈမူင်းဢႃႈၼႃႇ။ မၼ်းၵေႃႈဢမ်ႇၸႂ်ႈဝႃႈလႆႈႁဵတ်းတႄႉတႄႉၼၼ်ႉၼႃႇ ၵႃႈႁိုဝ်မႃးၵေႃႈ ၵမ်းၼႆႉ ပေႃးႁဝ်းလိုဝ်ႈဝၢႆးမူင်းမႃးၼႆႉ ႁဝ်းသမ်ႉမႃးဢွၼ်ၵၼ်ၼင်ႈထႅင်ႈ တေႃႇထိုင် 3 မူင်း။ ဢၼ်ၵေႃႉၶႂ်ႈၶတ်းၸႂ်လႆႈသိုပ်ႇၵႂႃႇၼႆႉၵေႃႈ ဢမ်ႇမီးၽႂ်ဝႃႈသင်ဢႃႈ ယႃႇပေဢၢႆၼေႃႈ။ ပေႃးႁဝ်းၶႂ်ႈသိုပ်ႇၵေႃႈ ႁဵတ်းၵႂႃႇတိၵ်းတိၵ်း ၼႆႉမၼ်းပဵၼ်ၵၢၼ်ၽႂ်ၵၢၼ်မၼ်း။ ၵူၺ်းၵႃႈ ပုင်ႇမၢၼ်ႇတီႈဢၼ်ႁဝ်းလူဝ်ႇလႆႈႁဵတ်းၼႆႉ ႁဝ်းလူဝ်ႇၽွမ်ႉၼင်ႈၸွမ်းၵၼ်တိၵ်းတိၵ်းၼၼ်ႉၼႃႇ။ ဢၼ်ၼၼ်ႉတႄႉ ႁဝ်းၶႂ်ႈၼင်ႈလိူဝ်ၵႂႃႇ မီးတီႈႁဝ်း။ ၵူၺ်းၵႃႈ ႁဝ်းလူဝ်ႇမႃးၽွမ်ႉပိူၼ်ႈၼၼ်ႉၼႃႇၼေႃႈ။ မိူဝ်ႈပိူၼ်ႈမႃးၼင်ႈၵေႃႈ ႁဝ်းလူဝ်ႇၼင်ႈၸွမ်းပိူၼ်ႈၼၼ်ႉၼႃႇ။ ပေႃးပိူၼ်ႈၼင်ႈ ႁဝ်းသမ်ႉပေႃး၊ ပေႃးပိူၼ်ႈပေႃး ႁဝ်းသမ်ႉၼင်ႈ မိူၼ်ၼင်ႇၵႃႈၶတ်းပိူၼ်ႈဝႆႉလူႇလူႇ။ ႁဝ်းလူဝ်ႇမႃးမိူဝ်ႈလဵဝ်ပိူၼ်ႈ လူဝ်ႇလႆႈလူင်းႁိူဝ်းလမ်းလဵဝ်ၵၼ်ၼေႃႈ။ မိူၼ်ႁိူဝ်းၼၼ်ႉၼႃႇသႄႈ ပေႃးပိူၼ်ႈတိုၵ်ႉၵႂႃႇ ပေႃးယၢၼ်ၵႆၵႂႃႇ ဝႃးသွင်ဝႃးၼႆႉ ႁဝ်းၵုမ်ႇၵႂႃႇလႅၼ်ႈတၢင်းလင်ၵေႃႈ တေဢမ်ႇၶိုတ်းပိူၼ်ႈၼႃႇၵေႃႈ။ ၵွပ်ႈပိူဝ်ႈၼၼ်လႄႈ တႃႇမၼ်းတေၽွမ်ႉႁူမ်ႈၵၼ်ၼၼ်ႉ တူၺ်းတီႈဢၼ်ႁဝ်းယူႇႁဝ်းသဝ်း တူၺ်းတီႈဢၼ်ႁဝ်းမႃးႁဵတ်းၵေႃႈ ပေႃးႁူႉ ၸႂ်ႁဝ်းပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းပေႃးႁၼ်ယူႇယဝ်ႉ။ ၸႂ်မၼ်းၽွမ်ႉမႃး ဢမ်ႇၽွမ်ႉမႃးၼႆႉ မၼ်းပေႃးမီး မၼ်းပေႃးပဵၼ်ၼႆ ၸိူင်ႉၼၼ်ယူႇယဝ်ႉ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ ပဵၼ်ၶေႃႈဢၼ်လမ်ႇလွင်ႈဢၼ်ၼိုင်ႈ တီႈဢၼ်ႁဝ်းထုၵ်ႇလီသႂ်ႇဢူၵ်းသႂ်ႇၸႂ်လႄႈ ၶတ်းၸႂ်ႁင်းၽႂ်ႁင်းမၼ်း။ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၶၢဝ်းယၢမ်းလိုဝ်ႈႁဝ်းၼႆႉ မၼ်းမီးၼမ်လူး။ 3 မူင်းတေႃႇထိုင်6 မူင်းၼႆႉ ၶႂ်ႈဢၢပ်ႇၼမ်ႉဢၢပ်ႇသင် ၶႂ်ႈသၵ်ႉၽႃႈသၵ်ႉၶူဝ်းသၵ်ႉလဵင်းၵေႃႈလႆႈ။ ၵႃႈၼႆႉ ပေႃး6 မူင်းတေႃႇထိုင်8 မူင်းၼႆႉၵေႃႈ ယဝ်ႉၼႃႇ။ 9 မူင်း ဢဝ်တင်ႈတႄႇ8 မူင်းၵႂႃႇတေႃႇထိုင်3 မူင်းၼႆႉ ႁဝ်းၵေႃႈလႆႈလိုဝ်ႈ6-7 ၸူဝ်ႈမူင်းၼႃႇ။ ပေႃးတေဝႃႈတႄႉ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ဢၼ်ယၢပ်ႇဢၼ်ႁိူဝ်ႉ ဢၼ်လိူဝ်ၸႂ် ဢမ်ႇၸႂ်ႈၼင်ႇၵဝ်ႇ။ၵူၺ်းၵႃႈ မိူဝ်ႈႁဝ်းႁဵတ်းၵေႃႈ ႁဝ်းၵေႃႈတေလႆႈႁဵတ်းတႄႉတႄႉ။ မျၢတ်ႈၵေႃႈ ယႃႇပေႁႂ်ႈႁဝ်းသုမ်းၼၼ်ႉၼႃႇၼေႃႈ။ ဝၼ်းလႂ်သီႇပွၵ်ႈ ပွၵ်ႈလႂ်2 ၸူဝ်ႈမူင်းၼႆႉ ယႃႇပေႁႂ်ႈမၼ်းသုမ်းၼၼ်ႉၼႃႇ။ မၼ်းၸင်ႇတေပဵၼ်ၼမ်ႉမျၢတ်ႈ။ ႁဝ်းၵိူတ်ႇမႃးၽဝၸၢတ်ႈၼႆႉ ၸင်ႇတေဢမ်ႇသုမ်းလွၵ်ႇသုမ်းလၢႆ။ ႁဝ်းမႃးႁဵတ်းၵၢၼ်တြႃး ႁဵတ်းၵၢၼ်သင်ၵေႃႈယဝ်ႉ ႁဝ်းၵေႃႈတေဢမ်ႇသုမ်း။မိူၼ်ႁဝ်းႁဵတ်းၵၢၼ်ၼၼ်ႉၼႃႇ ႁဝ်းၵႂႃႇႁဵတ်းၵၢၼ်ပိူၼ်ႈ ပေႃးပိူၼ်ႈယွမ်းၸူဝ်ႈမူင်းမၼ်းယဝ်ႉၼႆ ပိူၼ်ႈသမ်ႉႁၵ်းငိုၼ်းႁဝ်းဢႃႉ ၵမ်းၼႆႉ။ ပေႃးႁဝ်းႁဵတ်းမၢၼ်ႇမၢၼ်ႇတဵမ်တဵမ်ၼႆၵေႃႈ ႁဝ်းၵေႃႈလႆႈတဵမ်ၼၼ်ႉၼႃႇ။ ပေႃးႁဝ်းႁဵတ်းလိူဝ်ၵေႃႈ လႆႈဢူဝ်းၼၼ်ႉၼႃႇ။ ပိူၼ်ႈႁွင်ႉၼေႃႈ မိူင်းထႆးၼၼ်ႉ ပိူၼ်ႈႁဵတ်းၵၢၼ်ပႆလႃႈဝႃႈ သမ်ႉလႆႈၽိသဵတ်ႇမၼ်းထႅင်ႈၼၼ်ႉၼႃႇ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ သင်ဝႃႈႁဝ်းႁဵတ်းၼမ်ၼႆ မၼ်းသဵႁၢႆ မၼ်းႁၢႆလၢႆၵႂႃႇတၢင်းလႂ် မၼ်းတေၵဵပ်းသိမ်းဝႆႉပၼ်ႁဝ်းယူႇ။ဢၼ်ႁဵတ်းယွမ်းၼႆႉ မၼ်းတေႁၢႆတိၵ်းတိၵ်း၊ ဢၼ်ႁဵတ်း မၢၼ်ႇမၢၼ်ႇတႄႉ မၼ်းဢမ်ႇႁၢႆ၊ ဢၼ်ႁဵတ်းလိူဝ်တႄႉ ႁူႉဝႃႈ မၼ်းတေမီးၼမ်ႉမျၢတ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ တႃႇတေႁၼ်ဢတ်ႉတတိတ်ႉထိ ဢၼ်ဝႃႈၼၼ်ႉ ပေႃးႁဝ်းၼင်ႈ လၢႆးၼင်ႈႁဝ်း မၢၼ်ႇမႅၼ်ႈယဝ်ႉ ႁဝ်းဢမ်ႇၽိုၼ်ႉၼိုင်ယဝ်ႉ၊ ပေႃးႁဝ်းဝၢင်းမၢၼ်ႇ မၢၼ်ႇမႅၼ်ႈမႅၼ်ႈၵႂႃႇယဝ်ႉၼႆ ပေႃးဝႃႈ မွၵ်ႈၵႃႈ 5 မိၼိတ်ႉ 15 မိၼိတ်ႉၼႆ ပေႃးၸဵပ်းမၼ်းၵိူတ်ႇၶိုၼ်ႈမႃး တုၵ်ႉၶၵိူတ်ႇၶိုၼ်ႈမႃးၼႆ ဢတ်ႉတတူဝ်ၼၼ်ႉၼႆႉ မၼ်းတေမႃး။ ပေႃးမၼ်းယင်းပႆႇၸဵပ်း ၸင်ႇဝႃႈ ႁဝ်းၼင်ႈတြႃးၼႆႉ ယႃႇပေဝူၼ်ႉဝႃႈ မၼ်းၼင်ႈၼႆႉ မၼ်းၸဵပ်းၼႃႇလူး ဢမ်ႇၶၢမ်ႇ။ ၼင်ႈၸိူင်ႉၼႆတႄႉ မၼ်းပေႃးၸဵပ်း၊ ပေႃးၼင်ႈၼႆႉ မၼ်းတေၶၢမ်ႇလႆႈ 2 ၸူဝ်ႈမူင်း မၼ်းပေႃးၸဵပ်းလူး။ ဢၼ်ၼၼ်ႉ မၼ်းႁၼ်ဢတ်ႉတ မၼ်းႁၼ်ၵိလေႇသႃႇ။တိုၵ်ႉႁၼ်လုၵ်ႈၼွင်ႉတပႄးမၼ်းယူႇ တိုၵ်ႉႁၼ်လုၵ်ႈႁၼ်လႅၼ် ႁၼ်မူႇႁၼ်ၸုမ်းမၼ်းယူႇၼင်ႇၵဝ်ႇ ၵူၺ်းၵႃႈဢမ်ႇပႆႇႁၼ် ႁူဝ်ၼႃႈမၼ်းတိူဝ်ႉ။ ပေႃးမဵဝ်းဢၼ်တီႈဢၼ်ႁဝ်းလၢင်ႉၼွင်ၼႆႉၵေႃႈ ႁဝ်းတိုၵ်ႉၶၢင်ႇၼွင် ႁဝ်းတိုၵ်ႉလၢင်ႉဢၼ် ယိူဝ်ႈယႃႈယုၵ်းယၵ်းတီႈဢၼ်မၼ်းယူႇၸွမ်းၵၢင်ၼွင်ဝႆႉၼင်ႇၵဝ်ႇ။ ႁဝ်းတိုၵ်ႉဢဝ်ယိူဝ်ႈယႃႈၼၼ်ႉဢွၵ်ႇၵူၺ်း ယင်းဢမ်ႇပႆႇႁဵတ်းႁႂ်ႈၼွင်ၼၼ်ႉႁႅင်ႈတိူဝ်ႉ။ဢၼ်ႁဵတ်းႁႂ်ႈႁဝ်းၸႂ်ၼိမ်ၼိမ် ဢမ်ႇၸဵပ်း ဢမ်ႇၵူၼ်ႉ ဢမ်ႇၶိုၼ်ႈ ဢမ်ႇမိူၺ်ႈ ဢမ်ႇၵႅၼ်ႇၼၼ်ႉ ၸႂ်ၼိမ်ၼိမ် မႅၼ်ႈၼင်ႇတြႃးၵႂႃႇ ဢမ်ႇမီးလွင်ႈတၢင်းၸႂ်သုၵ်ႉယုင်ႈသင်ၼၼ်ႉ ႁွင်ႉဝႃႈ သမထသမႃႇထိၼၼ်ႉၼႆႉ မၼ်းၶၢင်ႇၼွင်ယူႇ ၼွင်လႆႈႁႅင်ႈယူႇ။ ပေႃးယဝ်ႉၼႆ ပေႃးၽူၼ်တူၵ်းမႃးႁႅင်း ပေႃးမၼ်းပင်းမႃးယဝ်ႉၼႆၵေႃႈ ႁူးမၼ်းလႆမႃးၶိုၼ်းၵေႃႈ ၼမ်ႉသမ်ႉတဵမ်ၶိုၼ်းမိူၼ်ၵဝ်ႇ။သင်ဝႃႈ ပေႃးတေဢဝ်လွင်ႈတၢင်းသီႇလ တေဢဝ်လွင်ႈတၢင်းသမႃႇထိ ပဵၼ်ယႂ်ႇလႄႈ ဢွၼ်ႁူဝ်ထူဝ်းၼႃႈၵႂႃႇၼၼ်ႉၼႆၵေႃႈ မၼ်းမိူၼ်ၼင်ႇ ႁဵတ်းႁႂ်ႈၼွင်သႂ် ႁဵတ်းႁႂ်ႈၼွင်ႁႅင်ႈ ၵူၺ်းၵႃႈ ဢမ်ႇႁဵတ်းႁႂ်ႈမၼ်းႁၢမ်းလႆႈ ၼွင်ႁူၺ်ႇၼၼ်ႉ။ သင်ဝႃႈ ၼႂ်းၵၢၼ်ဝိပသ်သၼႃႇၼႆႉ ၼင်ႇႁိုဝ်လႄႈ ၼွင်ႁူၺ်ႇၼႆႉ မၼ်းတေႁႅင်ႈပႅတ်ႈ မၼ်းတေႁၢမ်းပႅတ်ႈ ၼင်ႇႁိုဝ်လႄႈ ႁူဝ်မၼ်းတေပုတ်းပႅတ်ႈ ႁၢင်မၼ်းတေဢမ်ႇၵိူတ်ႇၶိုၼ်ႈလႆႈ တင်းၼၼ်ႉၼႆၵေႃႈမၼ်းပဵၼ်လွၵ်းလၢႆး တီႈဢၼ်ႁဝ်းတေလႆႈမႃးဢွၼ်ၵၼ် ၸၢင်ႈတိုဝ်းၵမ် ၼႂ်းၵိလေႇသႃႇ ႁူဝ်သိုၵ်းလူင်10 ၵေႃႉၼႆႉ။ ႁဝ်းတေလႆႈဢဝ် ဢတ်ႉတတိတ်ႉထိ တူဝ်ၼႆႉၼႆႉ ပဵၼ်ဢၼ်ၶေႃႈလမ်ႇလွင်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈ ဢတ်ႉတတိတ်ႉထိ တူဝ်ၼႆႉၼႆႉ မၼ်းပဵၼ်ဢၵျွင်းတုၵ်ႉၶ ပဵၼ်ႁဵတ်ႇၶွင်တုၵ်ႉၶ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ မၼ်းပဵၼ်ဢၵျူဝ်း ပဵၼ်ၽူၼ်တုၵ်ႉၶၵူၺ်း။ တီႈဢၼ်ႁဝ်းမီးလူမ်းၸဵပ်း လူမ်းၵူၼ်ႉ လူမ်းၶိုၼ်ႈ လူမ်းမိူၺ်ႈ လူမ်းၵႅၼ်ႇ ၶႃၸဵပ်း ၶႃၶိုၼ်ႈ ၶႃမူၺ်ႈ ၶႃၵႅၼ်ႇ တွင်ႉၸဵပ်းဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ မၼ်းပဵၼ်ၽူၼ်ဢၵျူဝ်းတုၵ်ႉၶၵူၺ်း။ ယႃႇပေၶႂ်ႈႁႂ်ႈမၼ်းႁၢႆ၊ ၶႂ်ႈႁႂ်ႈႁၢႆၵေႃႈ ႁႂ်ႈၵေႃႈမၼ်းႁၢႆလႆႈ။ မၼ်းၶႂ်ႈပဵၼ်ၸိူင်ႉၵေႃႈပဵၼ်မႃး၊ မၼ်းဢၼ်ၼိုင်ႈၵိူတ်ႇၶိုၼ်ႈ ဢၼ်ၼိုင်ႈလူႉၵႂႃႇ၊ ဢၼ်ၼိုင်ႈၵိူတ်ႇၶိုၼ်ႈ ဢၼ်ၼိုင်ႈလူႉၵႂႃႇ။ မၼ်းၸၢင်ႈၵႂႃႇ ဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်ၼႆႉမၼ်းပဵၼ်ၽူၼ်ဢၵျူဝ်းမၼ်းၵူၺ်း၊ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇၵူၺ်း။ပေႃးဝႃႈၶႂ်ႈမၼ်းႁၢႆတႄႉၼႆၸိုင် ၼႆ တေလႆႈႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ႁွင်ႉဝႃႈ တိတ်ႉထိ။ တိတ်ႉထိၼႆႉ မၼ်းၵဵဝ်ႇၵပ်းလူၺ်ႈလွင်ႈၼႃႇမထမ်းဢႃႈ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသႃႇၼႆႉ မၼ်းပဵၼ်ရူႇပထမ်းဢႃႈ၊ မၼ်းပဵၼ်ရူႇပထၢတ်ႈ။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႆႉသႃႇၼႆႉ ပဵၼ်ၼၢမ်ႇထၢတ်ႈဢႃႈ။ဢတ်ႉတတိတ်ႉထိၼႆႉ မၼ်းပဵၼ်ၼၢမ်ႇ၊ ႁဝ်းသမ်ႉၶိုၼ်းတေလႆႈဢဝ်တိတ်ႉထိ သမ်ႇမႃႇတိတ်ႉထိလႄႈ တေႃႇတိုၵ်းသႂ်ႇမိတ်ႉသႃႇတိတ်ႉထိ။ မိတ်ႉသႃႇတိတ်ႉထိၼႆႉ မၼ်းပဵၼ်တူဝ်ဢတ်ႉတၼၼ်ႉၵမ်းလဵဝ်ဢႃႈ။ မိတ်ႉသႃႇတိတ်ႉထိဝႃႈ ယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ မိတ်ႉသႃႇသင်ႇၵပ်ႉပသမ်ႉ သေႃႇသူၼ်းႁႂ်ႈမၼ်းၼိုင် မၼ်းၽိုၼ်ႉ မၼ်းတူင်ႉ မၼ်းၶၢႆႉ မၼ်းယၢႆႈ မၼ်းပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်း။ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းသွင်ပိူင်ၼႆႉ ႁဵတ်းၵၢၼ်ယူႇသေႇသေႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ တေႃႇထိုင်ႁဝ်းမႃးၼင်ႈမိူဝ်ႈလဵဝ်ၵေႃႈ ယင်းတိုၵ်ႉႁဵတ်းၵၢၼ်ယူႇ။ ၶဝ်သွင်ၵေႃႉၼႆႉ ပဵၼ်ၵူႈၵၼ်လႄႈလႄႈ ပဵၼ်ပေႃႈလဵင်ႉမႄႈလဵင်ႉလူင်ႁဝ်းဢႃႈ။ ပေႃႈလဵင်ႉဢတ်ႉတလႄႈ မႄႈလဵင်ႉပႃႇလေႃးၽဝႃႈ၊ ပေႃႈလဵင်ႉဢတ်ႉတလႄႈ မႃႇၼ မႄႈလဵင်ႉပႃႇလေႃးၽဝႃႈ။ တီႈဢၼ်မၼ်းပဵၼ်ၸဝ်ႈပဵၼ်ၸွမ်ႁဝ်းလႄႈ သင်ႇၵၢၼ်ႁဝ်းယူႇၵူႈၶိင်ႇၵူႈၶၢဝ်းယၢမ်း ႁဝ်းသမ်ႉပဵၼ်လုၵ်ႈၸၢင်ႈမၼ်းၼႃႇ။ ပေႃႈလဵင်ႉဢတ်ႉတ မႃႇၼ၊ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼ်ၶႂ်ႈလႆႈ ဢၼ်ၶႂ်ႈမီးၶႂ်ႈပဵၼ်ၼႆႉ မႄႈလဵင်ႉလေႃးၽဝႃႈ။ ဢၼ်ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း မီးႁူဝ် မီးၶႃ မီးမိုဝ်းၼႆႉ ပဵၼ်ပေႃႈလဵင်ႉဢတ်ႉတ မႃႇၼဝႃႈ။ ပေႃႈလဵင်ႉမႄႈလဵင်ႉဢၼ်ၼႆႉ သွင်တူဝ်ၼႆႉ မၼ်းၶိုင်ပွင်ၵၢၼ်ႁဝ်းၸႂ်ႉယူႇ ၵူႈၶိင်ႇၵူႈၶၢဝ်းယၢမ်း ႁဝ်းပေႃးဢမ်ႇလႆႈၵိုတ်းလႆႈလိုဝ်ႈ။ ပေႃးႁၼ်ၼႃႈႁဝ်းၵေႃႈ လူဝ်ႇၸႂ်ႉယဝ်ႉဝႃႈ တင်းဝၼ်းတင်းၶိုၼ်းၼႃႇ။ မၼ်းဢမ်ႇၸႂ်ႈမိူၼ်ပေႃႈလဵင်ႉမႄႈလဵင်ႉယူဝ်းယူဝ်း တီႈဢၼ်ယူႇၼႂ်းဝၢၼ်ႈၼႂ်းမိူင်း ဢမ်ႇၸႂ်ႈၼေႃႈ။ ပေႃႈလဵင်ႉမႄႈလဵင်ႉ ယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းၸႂ်ႉၵိၼ်ႁဝ်း တင်းဝၼ်းတင်းၶိုၼ်း။ ၵႂႃႇယူႇမိူင်းသင်ၵေႃႈ မၼ်းၵေႃႈၸႂ်ႉၵိၼ်ႁဝ်းဢႃႈ။ ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ မၼ်းၸႂ်ႉၵိၼ်ႁဝ်းတိၵ်းတိၵ်းဢႃႈ။ ၵႂႃႇယူႇမိူင်းၽီၵေႃႈ ၵႂႃႇၸႂ်ႉၸွမ်းထိုင်မိူင်းၽီဢႃႈ မၼ်းငၢႆႈငၢႆႈၼင်ႇၵဝ်ႇ။ ထိုင်မိူင်းသၢင်ၵေႃႈ ၵႂႃႇၸွမ်းၸႂ်ႉမိူင်းသၢင်ပုၼ်ႉၼႃႇ၊ မိူင်းၵူၼ်းၵေႃႈ မႃးၸႂ်ႉႁဝ်းယူႇတင်းဝၼ်းၼႆၼႃႇၼေႃႈ။ ၵႂႃႇမိူင်းဢပႄႇသီႇၽုမ်ႇမိၵေႃႈ ၸႂ်ႉႁဝ်းဢမ်ႇၵႃး ႁဵတ်းပၼ်ႁဝ်းထႅင်ႈၼၼ်ႉၼႃႇ။ လီၵူဝ်ဝႃႈတၢၼ်ႇၼၼ်ႉလူး။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းၸွမ်းၸႂ် ႁဝ်းဢမ်ႇၶတ်းမၼ်းဝႃႈ ဢဝ်မၼ်းဝႃႈဝႃႈ၊ ႁဝ်းဢမ်ႇၶတ်းလေႃးၽ ႁဝ်းဢမ်ႇၶတ်းတေႃးသ ႁဝ်းဢမ်ႇၶတ်းမႃႇၼ။ ၶႂ်ႈလႆႈၵေႃႈ လူဝ်ႇၵႂႃႇႁႃၵႂႃႇသွၵ်ႈ ၵႂႃႇဝၢၼ်ႈၼႆႉမိူင်းၼႃႈ ႁႃၵူႈၸိူဝ်ႉၵူႈလွင်ႈ ၵႃႈၸူဝ်ႈတေလႆႈမႃး။ ပေႃးယဝ်ႉ ပေႃးဢမ်ႇပေႃး သမ်ႉႁႃထႅင်ႈၼႆႉ ႁဝ်းဝႃႈလေႃးၽဝႃႈ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဝႃႈ မိူၼ်ၼင်ႇၼမ်ႉပၢင်ႇလၢႆႇဝႃႈ ၾူၼ်တူၵ်းဢၢၼ်ႇႁူဝ်ပီ မၼ်းၵေႃႈ ၼမ်ႉပၢင်ႇလၢႆႇလူၼ်ႉၽင်ႇၼႆႉ ဢမ်ႇမီးဝႃႈ ဢိုၼ်ဢဝ် ဢိုၼ်ဢဝ်ဢႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းဢမ်ႇၶတ်းမၼ်း ႁဝ်းၸွမ်းၸႂ်မၼ်းတိၵ်းတိၵ်း။ ထၢင်ႇဝႃႈမၼ်းတေပဵၼ်လွင်ႈတၢင်းၵတ်းယဵၼ်သၢမ်းသႃႇ ဢမ်ႇၸႂ်ႈ။ လႆႈယဝ်ႉ သမ်ႉၶႂ်ႈလႆႈထႅင်ႈ၊ ထွမ်ႇယဝ်ႉ ၸိူၵ်ႈယဝ်ႉ၊ ႁၼ်ယဝ်ႉ ၸိူၵ်ႈယဝ်ႉ၊ ၼူမ်ယဝ်ႉ ၸိူၵ်ႈယဝ်ႉ၊ ၵိၼ်ယဝ်ႉ ၸိူၵ်ႈယဝ်ႉ၊ ထိယဝ်ႉ ၸိူၵ်ႈယဝ်ႉ။ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ။ ႁူဢမ်ႇၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူးလင်ၸၢင်ႈၼူမ်ဢၼ်ၽိတ်း၊ သူပ်းၸၢင်ႈၵိၼ်ဢၼ်ၽိတ်း၊ တူဝ်ၸၢင်ႈထိတိူဝ်ႉဢၼ်ၽိတ်း၊ ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်း။ ဢၼ်ၼႆႉ ၵွပ်ႈပိူဝ်ႈဢမ်ႇမေႃဢိမ်ႇမေႃတိူၵ်ႈ၊ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးယူႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၵဝ်ယုမ်ႇဝႃႈ ပဵၼ်ၵဝ် ၵဝ်ပဵၼ်၊ ပဵၼ်ၵဝ် ၵဝ်ပဵၼ်၊ မီးၵဝ် ၵဝ်မီး။ ၵဝ်ပဵၼ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း၊ ၵဝ်ပဵၼ်မုၼ်ၸဝ်ႈမႄႈၶဝ်၊ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈ၊ ၵဝ်မီးပီႈမီးၼွင်ႉ၊ ၵဝ်မီးမူႇမီးၸုမ်း၊ ၵဝ်မီးဢုတ်ႉၸႃႇၶူဝ်းၶွင် ရတၼႃႇ၊ ၵဝ်မီးပိၺ်ႇၺႃႇ တၢင်းႁူႉတၢင်းမေႃ၊ ၵဝ်မီးဝၢၼ်ႈမီးမိူင်း၊ ၵဝ်မီးလူၵ်ႈၵမ်ႇၽႃႇ၊ ၵဝ်မီးမိူင်းၽီမိူင်းသၢင်၊ မီးႁူဝ်ၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ၶဝ်ၸိူဝ်းၼႆႉ တီႈမၼ်းႁဵတ်းၵၢၼ်ယူႇ တင်းဝၼ်းတင်းဝၼ်းၼႆႉ ပေႃးတေႁိုင်ၵႂၢင်ႈ ပေႃးတေဢဝ်မၼ်းငၢႆႈငၢႆႈဝႃႈတႄႉၼႆၵေႃႈ ၼင်ႇႁိုဝ်လႄႈ မၼ်းပေႃးတေယမ်ယမ်ၼႆတႄႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေတေႃႇသူႈၸွမ်း ႁူႉႁၼ်သၽေႃး ႁူဝ်ငဝ်ႈၵိလေႇသႃႇၼၼ်ႉၼႆႉ ပေႃးဢမ်ႇႁဵတ်းၸပ်းမဵဝ်းမၼ်းၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ လၢႆးတေႃႇသူႈမၼ်းၼႆႉၵေႃႈ ပေႃးဢမ်ႇႁဵတ်းၸပ်းမဵဝ်းမၼ်းၵေႃႈ မၼ်းမိူၼ်ၼင်ႇႁဝ်းၵႂႃႇဢဝ်ၼူမ်းတီႈၶဝ်ဝူဝ်း ဢဝ်ၵိူဝ်ႇၵေႃႈဢမ်ႇလႆႈပွၵ်ႈဢႃႈ။ ပေႃးႁဵတ်းၸပ်းမဵဝ်းမၼ်းၼႆၵေႃႈ ႁဝ်းၵႂႃႇဢဝ်ၼူမ်းတီႈတဝ်ႈမၼ်းၼႃႇ။ ပေႃးႁဝ်းဢဝ်ၼူမ်းတီႈတဝ်ႈၵေႃႈ လႆႈၵိၼ်ၼူမ်းမၼ်းၼႃႇၼေႃႈ။ ပေႃးၵႂႃႇဢဝ်တီႈၶဝ်မၼ်းၼႆ မၼ်းဢမ်ႇၸၢင်ႈႁဵတ်းၸိူင်ႉၵိၼ်ဢႃႈ။ ၵွပ်ႈပိူဝ်ႈၼၼ်ၼႆ ၵိလေႇသႃႇၼႆႉ မၼ်းဢမ်ႇၸႂ်ႈမီးတီႈၸဵပ်းတီႈၵႅၼ်ႇ၊ မၼ်းဢမ်ႇၸႂ်ႈမီးတီႈဢၼ်မၼ်းပဵၼ်ပဵၼ်လူႉလူႉၼႆႉ။ ၵိလေႇသႃႇၼႆႉ မၼ်းမီးတီႈတဵၵ်းထိ လွင်ႈတၢင်းယုမ်ႇ။ ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသႃႇၼႆႉ ၸင်ႇဝႃႈ ယႃႇပေမုင်ႈမွင်းႁႂ်ႈမၼ်းႁၢႆ၊ ႁႂ်ႈမၼ်းမႃးၼမ်ၼမ်။ ပေႃးမၼ်းမႃးယဝ်ႉၵေႃႈ ထိင်းၸႂ်ႁဝ်းတူၺ်းလီလီ။ မိူဝ်ႈဢၼ်မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼၼ်ႉ ပဵၼ်ၽႂ်ၸဵပ်း၊ ပဵၼ်ၶႃၸဵပ်းႁႃႉ၊ ပဵၼ်ဢႅဝ်ၸဵပ်းႁႃႉ၊ ပဵၼ်တူဝ်ၸဵပ်းႁႃႉ၊ ပဵၼ်ႁူဝ်ၸဵပ်းႁႃႉ၊ ပဵၼ်မိုဝ်းၸဵပ်းႁႃႉ၊ ပဵၼ်ၸႂ်ၸဵပ်းႁႃႉ၊ ပဵၼ်ၵဝ်ၸဵပ်းႁႃႉ၊ ၸဵပ်းၼႆႉပဵၼ်ၵဝ်ႁႃႉ၊ တူၺ်းလီလီ။ ပေႃးဝႃႈမၼ်းၸဵပ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉ ၵဝ်ၵေႃႈၼႆႉ မၼ်းၽုတ်းမႃး။ ပေႃးၵဝ်ၽုတ်းမႃးယဝ်ႉၵေႃႈ လူဝ်ႇဢဝ်ၵဝ်ဢွၵ်ႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈဢၼ်ႁဝ်းဢဝ်ၸဵပ်းမႃးႁဵတ်းဢလၢင်းၼႆႉ ၵွပ်ႈပိူဝ်ႈၶႂ်ႈယွၵ်ႇႁူဝ်ၼႃႈမၼ်းမႃး မိူၼ်ႁဝ်းၵႂႃႇဢဝ်ယိူဝ်ႇလႄႈ မိူၼ်ႁဝ်းမိူဝ်းဝဵတ်းပႃ ဢဝ်ယိူဝ်ႇလူင်းၵႂႃႇၼႂ်းၼွင်ၼၼ်ႉလႄႈ ၵွပ်ႈပိူဝ်ႈၶႂ်ႈလႆႈပႃလႄႈ ဢဝ်ယိူဝ်ႇၵႂႃႇယွၵ်ႇ ယွၵ်ႇပၢၼ်မႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းမိူၼ်ၼင်ႇယိူဝ်ႇ မၼ်းမိူၼ်ဢႃႁၢၼ် မိူၼ်ၼင်ႇယိူဝ်ႇ ဢၼ်ႁဝ်းလဵင်ႉမႃလဵင်ႉမႅဝ်း ဢၼ်ႁဝ်းလဵင်ႉမဵဝ်းဢၼ်ၶဝ်ၵိၼ်ယိူဝ်ႇၼၼ်ႉ။ ၵေႃႈၼႆ ပေႃးမၼ်းမႃးယဝ်ႉ ပေႃးႁူႉႁၼ်မၼ်းယဝ်ႉၵေႃႈ လူဝ်ႇယၢပ်ႇဢဝ်မၼ်းၼၼ်ႉၼႃႇ လူဝ်ႇၵွႆႁႂ်ႈမၼ်းပႅတ်ႈၼၼ်ႉၼႃႇ။ ဢၼ်မၼ်းမႃးၸပ်းမႃးၵိၼ်ၼၼ်ႉ ၸင်ႇဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ မၼ်းမိူၼ်ၼင်ႇပဵၼ်ဢလၢင်း မၼ်းမိူၼ်ၼင်ႇပဵၼ်ယိူဝ်ႇ မၼ်းမိူၼ်ၼင်ႇပဵၼ်ၶိူင်ႈမိုဝ်း တီႈဢၼ်တေႁဵတ်းႁႂ်ႈၵိလေႇသႃႇလူင်ၼၼ်ႉ ၽုတ်းဢွၵ်ႇမႃး။ ပေႃးမၼ်းမီးၸဵပ်း မီးၵႅၼ်ႇ မီးတူင်ႉတွတ်ႇၼဵတ်းသၢၼ်ႇၼႆၵေႃႈ ၵိလေႇသႃႇၼႆႉ မၼ်းဢမ်ႇႁူႉဝႃႈ မၼ်းတေမႃးၸိူင်ႉ ၵွပ်ႈပိူဝ်ႈၼၼ်ၼႃႇ ပေႃးဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇမႃးယဝ်ႉၵေႃႈ ၵဝ်ၼႆႉ မၼ်းၽုတ်းပေႃႇမႃးၼႃႇ။ ၵွပ်ႈပိူဝ်ႈၵိလေႇသႃႇဝႃႈၼၼ်ႉ ဢတ်ႉတတိတ်ႉထိၼႆႉ မၼ်းပဵၼ်ၵဝ်ၵမ်းလဵဝ်ၼႃႇ။ ပေႃးၵဝ်ႁၼ်မႃးယဝ်ႉၼႆႉ ပေႃးၵဝ်မႃးၼင်ႈၼႆႉ ၶႃၸဵပ်း ၶႃၼၼ်ႉၼႃႇပဵၼ်ၵဝ်၊ ဢႅဝ်ၸဵပ်း ဢႅဝ်ၼၼ်ႉၼႃႇပဵၼ်ၵဝ်၊ တွင်ႉၸဵပ်း တွင်ႉၼၼ်ႉၼႃႇပဵၼ်ၵဝ်ၼႃႇ။ ၵဝ်ၼႆႉပဵၼ်သင်၊ ပဵၼ်ဢတ်ႉတ ပဵၼ်တိတ်ႉထိ။ တၢင်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်၊ ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ် ပဵၼ်ၸႂ်။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ်။ ႁူဝ်မီးၵဝ် မိုဝ်းမီးၵဝ် တူဝ်မီးၵဝ် ၸႂ်မီးၵဝ် ၸဵပ်းမီးၵဝ်။ ဢၼ်ၸိူဝ်းၼႆႉ ပဵၼ်ၵဝ်သဵင်ႈသဵင်ႈ၊ ပဵၼ်တူဝ်ဢတ်ႉတသဵင်ႈသဵင်ႈ။ တီႈတႄႉ မၼ်းပဵၼ်တူဝ်လဵဝ်ၵူၺ်း။ မိူဝ်ႈဢၼ်မၼ်းတိုၵ်ႉႁဵတ်းၵၢၼ်ယူႇၼႆႉ ဢၼ်မၼ်းႁႅင်းလိူဝ်ပိူၼ်ႈၼႆႉ မီးတူဝ်လဵဝ်ၵူၺ်း။ လိူဝ်သေၼၼ်ႉၼႆႉ မၼ်းတေပဵၼ်ဢၼ်ၼိုင်ႈၵေႃႈႁၢႆဢၼ်ၼိုင်ႈ ပဵၼ်ဢၼ်ၼိုင်ႈၵေႃႈပေႃႇဢၼ်ၼိုင်ႈ။ ၵူၺ်းၵႃႈ ဢၼ်လႂ်မၼ်းႁႅင်းၼႆႉ ႁဝ်းလူဝ်ႇဢဝ်ဢၼ်ၼၼ်ႉ။ မိူၼ်ၼင်ႇမၼ်းၸဵပ်းတီႈၶႃႁႅင်းၵေႃႈ ႁဝ်းလူဝ်ႇဢဝ်ၶႃဢၼ်ၼၼ်ႉဢွၵ်ႇဢႃႈ၊ ဢမ်ႇၸႂ်ႈဢဝ်ယုၵ်ႉဢွၵ်ႇၼႃႈ၊ ဢဝ်တၢင်းဝူၼ်ႉႁဝ်းဢဝ်ဢွၵ်ႇ။ ၶႃၸဵပ်း ၶႃမီးဢၼတ်ႉတ၊ ၸဵပ်းၼႆႉ ဢမ်ႇဝႃႈလႆႈ၊ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ၊ ၶႃမီးဢၼတ်ႉတ၊ ဢႅဝ်ၶိုၼ်ႈ ဢႅဝ်မီးဢၼတ်ႉတ၊ တွင်ႉၸဵပ်း တွင်ႉမီးဢၼတ်ႉတ၊ တူဝ်ၶိုၼ်ႈ တူဝ်မီးဢၼတ်ႉတ၊ ၸႂ်တေပုတ်းတေၶၢတ်ႇဢႃႈ ၸႂ်ၼႆႉၵေႃႈမီးဢၼတ်ႉတ၊ ၵဝ်ၸဵပ်း ၵဝ်သႅပ်ႇ ၵဝ်ၼႆႉၵေႃႈမီး၊ ၸဵပ်းၼႆႉပဵၼ်ၵဝ် ၸဵပ်းၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ ႁဵတ်းၸိူင်ႉၼႆတီႈလဵဝ်။ ပေႃးဝႃႈႁဵတ်းၸိူင်ႉၼႆတီႈလဵဝ်ၼႆႉ ဢၼုလေႃးမၺၢၼ်ႇ ဢၼ်ဝႃႈၼႆႉ မၼ်းတေၵိူတ်ႇၶိုၼ်ႈမႃး ၼေႃႈ။ ၼႂ်းၺၢၼ်ႇ 10 ပိူင် 10 ပႃးၼႆႉ မၼ်းမီးယူႇၼႃႇ။ ပဵၼ်ၽယႃးၺၢၼ်ႇဝႃႈ ၺၢၼ်ႇဢိမ်ႇဝိူဝ်ႇၸၢၼ်ႇ ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ၊ ႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ၊ ၸႂ်ဝၢင်းပဵၼ်ဢုပဵၵ်ႉၶႃႇ ဢမ်ႇလီဢမ်ႇၸႃႉဢမ်ႇႁၢႆႉ၊ ၸဵပ်းၵႅၼ်ႇတူင်ႉတွတ်ႇၼႆႉ သမ်ႉမႃးၵေႃႈ ဢေႃႈ မၼ်းၸႂ်ႈၶွင်ၵဝ်လူး ၸုၼ်ႉၽႃႈဝၢင်းပႅတ်ႈပဵၼ်ဢုပဵၵ်ႉၶႃႇ။ ဢၼုလေႃးမၺၢၼ်ႇ မၼ်းၵိူတ်ႇၶိုၼ်ႈမႃးယဝ်ႉၵေႃႈ တၢႆပဵၼ်တၢႆ မၼ်းဢမ်ႇၸႂ်ႈၵဝ် ဢမ်ႇၸႂ်ႈတူဝ်ၵဝ်လူး ဢမ်ႇၸႂ်ႈၸႂ်ၵဝ်လူး ဢမ်ႇၸႂ်ႈၸဵပ်းၵဝ်လူးၼႆ။ ပေႃးႁဝ်းႁဵတ်းၸိူင်ႉၼႆတီႈလဵဝ်ၼႆၵေႃႈ ၵဝ်တူဝ်ၼႆႉ မၼ်းတေတူၵ်းပႅတ်ႈ။ ဢဝ်လွင်ႈတၢင်းတီႈဢၼ်မၼ်းဢမ်ႇၸႂ်ႈၵဝ်လႄႈ ၵွၵ်းပႅတ်ႈလွင်ႈတၢင်းတီႈဢၼ်ဝႃႈပဵၼ်ၵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်သင်ၼႆ ပဵၼ်ဢၼတ်ႉတ။ ဢၼတ်ႉတၼႆႉ မၼ်းဢမ်ႇၸႂ်ႈၵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶသမ်ႉ ပဵၼ်သင် ပဵၼ်ဢတ်ႉတ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဢဝ်ဢၼတ်ႉတလႄႈ ၵွၵ်းပႅတ်ႈဢတ်ႉတ။ လၢႆးမၼ်းၵေႃႈမီးၶႃႈၼႆၵူၺ်း။ ပေႃးႁဝ်းမႃးၼင်ႈၼႆႉ ပေႃးမၼ်းၸဵပ်းမႃးတီႈတူဝ်ၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၢင်ပွၵ်ႈမၼ်းဝႃႈပဵၼ်ၵဝ်သေတႃႉၼႆၵေႃႈ ပေႃးႁဝ်းဢမ်ႇၼိုင်ၵေႃႈ မၼ်းဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇ။ မၢင်ပွၵ်ႈႁဝ်းဢမ်ႇယွမ်းႁပ်ႉလႆႈဝႃႈ မၼ်းတိုၵ်ႉပဵၼ်ၵဝ်လူးၼႆ တိုၵ်ႉၸဵပ်းတိုၵ်ႉၵႅၼ်ႇယူႇလူး။ မၢင်ပွၵ်ႈၵေႃႈ လိုမ်းၽွင်ႈ ၸိုဝ်ႈၽွင်ႈ ၸမ်ၽွင်ႈ တွင်းၽွင်ႈ ၸိူဝ်းၼႆႉၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ဢၼ်လမ်ႇလွင်ႈမၼ်းတႄႉတႄႉၼႆႉ ပေႃးႁဝ်းၼင်ႈယဝ်ႉၼႆၵေႃႈ ႁဝ်းႁဵတ်းၽိတ်းၽိုၼ်ႉၼၼ်ႉၼႃႇၼေႃႈ။ ႁဝ်းၵေႃႈႁဵတ်းၸိူင်ႉၼၼ်ၵူၺ်း။ ၵမ်းလိုၼ်းသုတ်းမႃးၼႆၵေႃႈ မၼ်းယွမ်းႁပ်ႉၵႂႃႇလၢႆးလဵဝ်မၼ်းၼႃႇ။ မၢင်ပွၵ်ႈၵေႃႈ တေလႆႈဢဝ်လၢႆးတိုဝ်ႉၸိူင်ႉၼႆလႄႈ ႁဵတ်းၵႂႃႇ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ။ မိူၼ်ၼင်ႇႁဝ်းလူင်းႁိူဝ်းလမ်းလဵဝ်ၵၼ်ၼႃႇ မိူဝ်ႈလဵဝ်ၼႆႉ မိူၼ်ၼင်ႇၽၢႆးႁိူဝ်းယူႇၼႂ်းၼမ်ႉမႁႃသမုတ်ႉတရႃႇ ၼႂ်းမႄႈၼမ်ႉလူင်မႁႃသမုတ်ႉတရႃႇၼႆႉ ဢၼ်ႁဝ်းတိုၵ်ႉၽၢႆးယူႇမိူဝ်ႈလဵဝ်ၼႆႉ မၼ်းပဵၼ်ၵႃႇမေႃးၶ မေႃးၶလူင်ထူၼ်ႈၼိုင်ႈ။ တႃႇတေၽၢႆႇပူၼ်ႉပႅတ်ႈၼႂ်းၵႃႇမေႃးၶတူဝ်ၼႆႉၼႆႉၵေႃႈ မိူၼ်ႁဝ်းယင်းတိုၵ်ႉၽၢႆႇယူႇၸိူင်ႉၼႆၼႆႉ သင်ဝႃႈႁဝ်းၵၢၼ်ႉၼႆ သင်ဝႃႈႁဝ်းတေလူင်းဢႃႈၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ လူဝ်ႇၸူမ်ၼႆႉ ပေႃးလူင်းၵေႃႈ လူဝ်ႇဝႆႉၸႂ်ၸိူင်ႉၼႆၵမ်းၼိုင်ႈဢႃႈ။ ႁဝ်းဝႃႈမီးတႄႉ ဢမ်ႇမီးတႄႉၵေႃႈ ပွႆႇမၼ်းလႄႈၼႆ ပိူၼ်ႈၶီႇႁိူဝ်းလမ်းလဵဝ်ၵၼ်ၼေႃႈ၊ ပိူၼ်ႈၸူမ်ၵေႃႈ ၵဝ်ၸူမ်ဢႃႈ၊ ပိူၼ်ႈဢမ်ႇထိုင်ၵေႃႈ ၵဝ်ဢမ်ႇထိုင်၊ ပေႃးပိူၼ်ႈထိုင်ၵေႃႈ ၵဝ်ထိုင်ၵူၺ်းၼင်ႇၵဝ်ႇ၊ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ မၢင်ပွၵ်ႈတႄႉ ၸႂ်မၼ်းဢမ်ႇယွမ်းႁပ်ႉလႆႈၼႃႇ၊ ၵွပ်ႈပိူဝ်ႈမၼ်းတိတ်းၸပ်းၵပ်းမႃးႁိုင်ၼႃႇ။ ပေႃးတူၺ်းၵႂႃႇတူၺ်းမႃးၵေႃႈ တိုၵ်ႉၸဵပ်းၶိုၼ်ႈ ၸဵပ်းၶိုၼ်ႈ ၸဵပ်းၶိုၼ်ႈယူႇ၊ မၼ်းတေႁၢႆတႄႉဝႃႈၼႆ မၼ်းၵေႃႈၸၢင်ႈထၢင်ႇမႃးၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈမၼ်းတိုၵ်ႉႁဵတ်းၵၢၼ်ၸွမ်းႁဝ်းတီႈတီႈၼႃႇ။ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ တၢင်းယုမ်ႇၽိတ်းယုမ်ႇပိူင်ႈၼႆႉ မၼ်းတိုၵ်ႉမႃးၸွမ်းဢတ်ႉတတိတ်ႉထိယူႇလူး၊ မၼ်းပဵၼ်ၵူႈၵၼ်ၼႃႇ ၵိလေႇသႃႇသွင်တူဝ်ၼႆႉ။ မၼ်းဢမ်ႇမီးယဝ်ႉ ဢမ်ႇပဵၼ်တႄႉယဝ်ႉ ဢမ်ႇၸႂ်ႈတႄႉယဝ်ႉ ၼိပ်ႉပၢၼ်ႇဝႃႈ။ မိူင်းၽီမိူင်းသၢင်ၼႆႉ ပိူၼ်ႈယွၵ်ႇပိူၼ်ႈလႅၼ်ႁဝ်းၵူၺ်းယဝ်ႉ ၼႃႈလၢႆးဝႃႈတႄႉ မၼ်းဢမ်ႇပဵၼ်လႆႈ ဢမ်ႇမီးတႄႉလႆႈယဝ်ႉၼႆ။ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ ပိူၼ်ႈဝႃႈပိူၼ်ႈလႅၼ်ၵူၺ်းယဝ်ႉၼႆၵေႃႈ မၼ်းမႃးၵူႈသမ်ႇၵူႈသႅၼ်းပိူင်ဢႃႈ။ ၵူၺ်းၵႃႈ မၼ်းယွမ်းႁပ်ႉ ယွမ်းႁပ်ႉၵေႃႈယဝ်ႉဝႃႈ ပဵၼ်ႁိုဝ်ၵေႃႈပဵၼ်ႁိုဝ်၊ လူင်းႁိူဝ်းလမ်းလဵဝ်ၵၼ်ယဝ်ႉၼႆၵေႃႈ ၶီႇႁိူဝ်းလမ်းလဵဝ်ၵၼ်ယဝ်ႉၼႆၵေႃႈ ၵဝ်တေဢမ်ႇဝႅၼ်လူင်းဢႃႈ။ ပေႃးၵဝ်ဝႅၼ်လူင်းၼႆ ႁိူဝ်းမၼ်းတိုၵ်ႉၽၢႆးယူႇၼႂ်းၵၢင်မၼ်းယူႇၼႃႇ ၵူဝ်မၼ်းတေၸူမ်ဢႃႈ။ မၼ်းတိုၼ်းတေဢမ်ႇထိုင်ၽင်ႇ ၵေႃႈဝႆႉၸႂ်ၸိူင်ႉၼႆၵမ်းၼိုင်ႈ မၼ်းၵေႃႈတေယွမ်းႁပ်ႉၵႂႃႇလႆႈလဵဝ်ၼႆ။ လၢႆးၽႃႇဝၢင်းတိတ်ႉထိ ဢတ်ႉတတိတ်ႉထိတူဝ်ၼၼ်ႉ ပေႃးဝႃႈမၼ်းၵႆႉႁဵတ်းၸိူင်ႉၼႆတိၵ်းတိၵ်းယဝ်ႉ ဢထိထၢၼ်ႇၶွင်ႁဝ်းဢမ်ႇလူႉယဝ်ႉၼႆတႄႉ ၸႂ်ႁဝ်းၼႆႉမၼ်းတေၼိမ်မႃး။ ပေႃးၸႂ်ႁဝ်းၼိမ်မႃးယဝ်ႉၼႆၵေႃႈ မၼ်းတေၸဵပ်း။ ပေႃးႁဝ်းမႃးၼင်ႈၵမ်းၼိုင်ႈၵေႃႈ ၸဵပ်းၵမ်းလဵဝ်ၵေႃႈၼႆႉ ၸဵပ်းႁူဝ်ၸဵပ်းၶႃ။ ဢၼ်မၼ်းၸဵပ်းၼႆႉ မႃးတူၺ်းလီလီ ၽွၼ်းလီမၼ်းၼႆႉပဵၼ်ၸိူင်ႉႁိုဝ်။ ပေႃးမၼ်းၸဵပ်းမႃးၼႆႉ ၽွၼ်းလီမၼ်းၼႆႉ မၼ်းတေႁဵတ်းႁႂ်ႈႁဝ်းၸႂ်ဢမ်ႇယုင်ႈ ၸႂ်ဢမ်ႇသုၵ်ႉ ၸႂ်ၼႆႉမၼ်းတေၼိမ်။ ၵူၺ်းၵႃႈမၼ်းတိုၵ်ႉၸဵပ်းယူႇ။ ဢၼ်မၼ်းၸဵပ်းၼႆႉ မၼ်းပဵၼ်ၽွၼ်းလီတႃႇၸႂ်ၼိမ်။ ဢၼ်မၼ်းဢမ်ႇၸဵပ်းၼႆႉ မၼ်းသမ်ႉပဵၼ်ၽွၼ်းၸႃႉတႃႇၸႂ်။ ၸႂ်ၼႆႉမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ပေႃးဝႃႈမၼ်းဢမ်ႇၸဵပ်းၼႆ ၸႂ်မၼ်းၽူင်ႉပိဝ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ် ဢမ်ႇမီးသုတ်းမီးသဵင်ႈ ၵႂႃႇတီႈတီႈၵေႃႈ ၵမ်းၵႂႃႇတၢင်းၼႃႈ ၵမ်းပေႃႇတၢင်းလင် ၵမ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးသုတ်းမီးသဵင်ႈဢႃႈ။ ၸင်ႇဝႃႈလၢႆးတႃႇတေႁဵတ်းႁႂ်ႈၸႂ်ၼိမ် တႃႇတေႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ် တႃႇတေယွၵ်ႇဢွၵ်ႇ ယွၵ်ႇဢဝ်ၵိလေႇသႃႇ ဢၼ်ႁဝ်းဝႃႈ ဢတ်ႉတတိတ်ႉထိၼၼ်ႉ ၽုတ်းဢွၵ်ႇမႃး ၼႂ်းထမ်ႈၼႂ်းႁူး တီႈမၼ်းၼွၼ်းလပ်းလီသိူင်ႇဝႆႉၼၼ်ႉၼႆၵေႃႈ ၼင်ႇႁိုဝ်မၼ်းပေႃးတေၸဵဝ်းဢွၵ်ႇမႃး ၼင်ႇႁိုဝ်ႁဝ်းတေၵွႆပႅတ်ႈႁူဝ်သိုၵ်းလူင်မၼ်းပႅတ်ႈလႄႈ ၼင်ႇႁိုဝ်လႄႈ လုၵ်ႈၼွင်ႉတပႄးမၼ်းတေတၢႆမူတ်းမူတ်းၼၼ်ႉ ႁဝ်းၵေႃႈလူဝ်ႇဢဝ်ငဝ်ႈမၼ်းဢွၼ်တၢင်းဢႃႈ ဢဝ်ၵဝ်ႉဢဝ်ငဝ်ႈမၼ်းဢွၼ်တၢင်းဢႃႈ ဢဝ်ႁၢၵ်ႈမၼ်းဢွၼ်တၢင်းဢႃႈ ၸင်ႇတေဢွင်ႇပေႉ။ ပေႃးၵုမ်ႇၵႂႃႇဢဝ်လုၵ်ႈၼွင်ႉတပႄးမၼ်းယူႇၼႆတႄႉၵေႃႈ မၼ်းဢမ်ႇယဝ်ႉသေပွၵ်ႈဢႃႈ လုၵ်ႈၼွင်ႉမၼ်းၼမ်လူး။ ပေႃးၸုမ်းသိုၵ်းၼိုင်ႈတၢႆၵႂႃႇ သမ်ႉလူဝ်ႇသၢင်ႈသိုၵ်းၸုမ်းၼိုင်ႈၶိုၼ်ႈမႃးၼႃႇ။ ပေႃးလုၵ်ႈပေႃးလၢင်း ပေႃးလႅၼ်ပေႃးသင်ၼႆၵေႃႈ ဢဝ်မႃးမိူၼ်ပိူၼ်ႈ တိုၵ်းသိုၵ်းၵၼ်မိူဝ်ႈလဵဝ်ၼၼ်ႉၼႃႇ။ ပိူၼ်ႈၵေႃႈႁႃတိၵ်းတိၵ်းလူး သိုၵ်းၸုမ်းၼိုင်ႈတၢႆၵေႃႈ ၵႂႃႇဢဝ်ၸုမ်းၼိုင်ႈမႃးသႂ်ႇမႃးတႅၼ်း တီႈၼိုင်ႈတၢႆၵေႃႈ ဢဝ်တီႈၼိုင်ႈမႃးတႅၼ်း တိၵ်းတိၵ်းၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈငဝ်ႈမၼ်းယင်းဢမ်ႇပႆႇတၢႆၼႃႇ။ မၼ်းၵေႃႈၸၢင်ႈၽႄႈတိုၼ်းၵိလေႇသႃႇ ၸၢင်ႈၽႄႈတိုၼ်းဝၢၼ်ႈၼႂ်းမိူင်းၼႃႈ တိၵ်းတိၵ်း ဢမ်ႇမီးမိူဝ်ႈယဝ်ႉ ဢမ်ႇမီးမိူဝ်ႈဢွင်ႇပေႉသေပွၵ်ႈ။ ပေႃးႁဝ်းဢဝ်ငဝ်ႈမၼ်းဢွၵ်ႇပႅတ်ႈယဝ်ႉၼႆတႄႉၵေႃႈ မၼ်းၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈၵၢၼ်ႉလိပ်းဢႃႈ ၵႃႈလႆႈယွမ်းသဵင်ႈသဵင်ႈဢႃႈ။ ၼၼ်ႉၼႃႇ ၸင်ႇတေဢွင်ႇပေႉမၼ်းလႆႈ။ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းႁူႉပဝ်ႉမၢႆ ႁူႉၶေႃႈယိူင်းဢၢၼ်း တီႈဢၼ်ႁဝ်းတေႁဵတ်း တေၵျၢင်ႉ တေတိုဝ်း တေၵမ် ဢၼ်ႁဝ်းထုၵ်ႇလီႁႃႁႃၼႆႉ ပဵၼ်သင်ၼႆ တေလႆႈဝႃႈပဵၼ်ဢတ်ႉတတိတ်ႉထိၼႆႉ။ ဢတ်ႉတတိတ်ႉထိၼႆႉ ယုမ်ႇယမ်ဝႃႈပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢတ်ႉတတိတ်ႉထိ။ ၵေႃႈၼႆ ဢၼတ်ႉတၼႆႉ ဢၼတ်ႉတတိတ်ႉထိၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိၼႆႉ၊ ဢတ်ႉတတိတ်ႉထိၼႆႉ ႁွင်ႉဝႃႈ မိတ်ႉသႃႇတိတ်ႉထိၼႆႉ။ သမ်ႇမႃႇတိတ်ႉထိၼႆႉ ႁွင်ႉဝႃႈပဵၼ် ဢၼတ်ႉတဝိၸ်ႉၸႃႇ။ ဢၼတ်ႉတဝိၸ်ႉၸႃႇၼၼ်ႉ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈမၼ်းၵေႃႈ ဢမ်ႇမီးမၼ်း ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆ တိၵ်းတိၵ်းယဝ်ႉၼႆၵေႃႈ မိူၼ်ၼင်ႇႁဝ်း ႁွင်ႉမၼ်းမႃးၸူးႁဝ်းဢႃႈ၊ ႁဝ်းဢမ်ႇလူဝ်ႇလႅၼ်ႈၵႂႃႇႁႃၸူးမၼ်း။ ပေႃးႁဝ်းၵႂႃႇႁႃၸူးမၼ်းၼႆ ႁဝ်းၵၢၼ်ႉမၼ်းတိၵ်းတိၵ်းဢႃႈ၊ မိူၼ်ႁဝ်းၵႂႃႇတၵ်းတိုၵ်းသိုၵ်းဝၢၼ်ႈပိူၼ်ႈမိူင်းပိူၼ်ႈ ဢဝ်ႁဝ်းဢမ်ႇမိုတ်ႈၵူၺ်း တီႈယူႇတၼ်းသဝ်းၼၼ်ႉၼႆၵေႃႈ ၵႃႈလႆႈၵၢၼ်ႉတိၵ်းတိၵ်းဢႃႈ။ ပေႃးၶႂ်ႈပေႉမၼ်းၼႆ ႁဝ်းလူဝ်ႇႁၢင်ႈႁႅၼ်းတီႈယူႇႁဝ်းဝႆႉၶႅမ်ႉၶႅမ်ႉ။ ပေႃးမၼ်းမႃးၵမ်းလႂ် မႃးၸုမ်းလႂ်မူႇလႂ်ၵေႃႈ ၵွႆၵမ်းၼၼ်ႉၼႃႇ ဢမ်ႇပေႉႁဝ်းလႆႈ။ ထိုင်တီႈၵမ်းၼၼ်ႉသုတ်းမႃး ႁူဝ်သိုၵ်းလူင်မၼ်းမႃးၵေႃႈ ၵႃႈလႆႈၵွႆထၢင်ႇတီႈဢႃႈ။ ဢၼ်ၼႆႉမၼ်းပဵၼ်လၢႆးတႃႇတေယွၵ်ႇဢွၵ်ႇ ႁူဝ်သိုၵ်းလူင်ၼၼ်ႉ မႃးၸူးႁဝ်းလႄႈ ႁဝ်းပေႃးလႆႈဢွင်ႇပေႉမၼ်း။ လူဝ်ႇၵႂႃႇႁႃၸူးမၼ်းၼႆ ၵႂႃႇတေႃႇတိုၵ်းသႂ်ႇတီႈဢၼ်တီႈယူႇတၼ်းသဝ်းမၼ်းၼႃႇ။ မၼ်းလူဝ်ႇႁွင်ႉမၼ်းမႃးၸူးႁဝ်း၊ ႁဝ်းသမ်ႉလူဝ်ႇႁၢင်ႈႁႅၼ်း တီႈယူႇတၼ်းသဝ်းႁဝ်းဝႆႉလီလီၼႆ။ တပ်ႉသိုၵ်းႁဝ်းၼႆႉ ႁဝ်းလူဝ်ႇႁၢင်ႈႁႅၼ်းဝႆႉၶႅမ်ႉၶႅမ်ႉ။ လူဝ်ႇလႆႈမီးၶိူင်ႈလၢၵ်ႈၼၢၵ်ႈလီလီ မၼ်းၸင်ႇတေဢွင်ႇပေႉမၼ်းလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ဢဝ်ၺၢၼ်ႇၽႂ်ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈတြႃးၼႆႉ ႁဝ်းၵေႃႈတေဝႃႈၵႂႃႇ ဢမ်ႇၵၢင်ႈဢမ်ႇၵႅပ်ႈ။ ၵူၺ်းၵႃႈ ဢၼ်တေဢဝ်ၼၼ်ႉ ႁဝ်းလူဝ်ႇဢဝ်တီႈယမ်ယမ် ဢဝ်ဢၼ်ဢိတ်းဢိတ်း တီႈမၼ်းထုၵ်ႇဢူၵ်းထုၵ်ႇၸႂ်။ တီႈၵေႃႈဢဝ်သဵင်ႈၵေႃႈဢမ်ႇလႆႈၼေႃႈ။ ဢၼ်လႂ်တီႈမၼ်းထုၵ်ႇၸႂ်ႁဝ်းၼႆ ဢၼ်ဝႃႈၼၼ်ႉၼႆၵေႃႈ ဢဝ်ဢၼ်ၼၼ်ႉၼႆလႄႈ ႁဵတ်းတြႃး။ မၢင်ပွၵ်ႈမၼ်းပႆႇတၼ်းထိုင်ၸႂ်ၼႃႇၼေႃႈ။ ပေႃးႁဝ်းမႃးၼင်ႈတြႃး ပေႃးၸဵပ်းၸွမ်းၶႃၸွမ်းမိုဝ်းဢဝ်ၼႃႇ ၸဵပ်းၸွမ်းတူဝ်ဢဝ်ၼႃႇ မၼ်းပႆႇတၼ်းထိုင်ၸႂ်ၼႆၵေႃႈ ဢဝ်တီႈဢၼ်မၼ်းၸဵပ်းၼၼ်ႉၼႃႇ။ ၶႃၸဵပ်း ၶႃဢမ်ႇမီး ဢၼတ်ႉတ၊ ၶႃဢမ်ႇၸႂ်ႈၵဝ် ဢၼတ်ႉတ၊ တူဝ်ဢမ်ႇၸႂ်ႈၵဝ် ဢၼတ်ႉတ၊ ၶႃၼၼ်ႉၵေႃႈလႆႈဢဝ် မၼ်းဢမ်ႇၸႂ်ႈၶွင်ၵဝ်ၼႆ တိၵ်းတိၵ်းၵူၺ်း။ ဢဝ်ဢၼ်ၼၼ်ႉပဵၼ်တြႃး။ ၵူၺ်းၵႃႈ မၢင်ၵေႃႉသမ်ႉ ၽၢၼ်ႇတူဝ်ၵွၼ်ႇၼႆႉ မၼ်းမႃးတီႈမၢၵ်ႇႁူဝ်ၸႂ် သူင်ႇမႃးတီႈမၢၵ်ႇႁူဝ်ၸႂ်။ ၵွပ်ႈပိူဝ်ႈယိူၼ်ႉၵႂႃႇယိူၼ်ႉမႃး ယိူၼ်ႉၵႂႃႇယိူၼ်ႉမႃးၵေႃႈ သမ်ႉယိူၼ်ႉလႆႈၼင်ႇၵဝ်ႇ။ ထိုင်တီႈယိူၼ်ႉလႆႈမႃး ယိူၼ်ႉတူဝ်လႆႈ သမ်ႉၶႂ်ႈယိူၼ်ႉၸႂ်လႆႈၵမ်းၼႆႉ ပေႃးမၼ်းၸဵပ်းမႃး လိူဝ်ဢူၵ်းလိူဝ်ၸႂ် ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ ၶႂ်ႈပုတ်းၶႂ်ႈၶၢတ်ႇ ၸႂ်ၼၼ်ႉၵေႃႈ လူဝ်ႇႁတ်းဢဝ်ၵမ်းၼၼ်ႉၼၼ်ႉ။ တြႃးၼႆႉ မၼ်းၵိူတ်ႇၶိုၼ်ႈတီႈၸႂ်ဢႃႈ။ ၸႂ်ၼၼ်ႉၵေႃႈ မၼ်းၸႂ်ၶွင်ၵဝ် ယႃႇပေသေလၢႆမၼ်း။ ၵူၺ်းဝႃႈ မၼ်းတိုၼ်းတေတၢႆဢႃႈ၊ မၼ်းတိုၼ်းတေၶၢတ်ႇဢႃႈ၊ ဝၼ်းၼိုင်ႈၵေႃႈဝၼ်းၼိုင်ႈ။ ပေႃးၶၢတ်ႇလွင်ႈတြႃးၼႆႉ မၼ်းတိုၼ်းႁူႉဝႃႈ မၼ်းလီမၼ်းမႅၼ်ႈယူႇယဝ်ႉ။ ဝႆႉၸႂ်ႁတ်းႁၢၼ်ၸိူင်ႉၼႆလႄႈ ဝၢင်းတီႈၸႂ်။ ပွင်ႇဝႃႈ တြႃးၼႆႉ မၼ်းၵိူတ်ႇၶိုၼ်ႈတီႈၸႂ်ဢႃႈ။ ပေႃးၸႂ်ႁႅင်းၵေႃႈ ႁဝ်းၵေႃႈသမ်ႉၶိုၼ်းလူဝ်ႇဢဝ်ၸႂ်ၼၼ်ႉပဵၼ်တြႃး။ ၵေႃႈၼႆ တူဝ်ၵေႃႈယိူၼ်ႉလႆႈ ၸႂ်ၵေႃႈယိူၼ်ႉလႆႈ။ ၵူၺ်းၵႃႈ ၸဵပ်းၼႆႉ ဢမ်ႇၶႂ်ႈယိူၼ်ႉလႆႈ။ ပေႃးဝႃႈမၼ်းၼင်ႈယဝ်ႉၵေႃႈ ၸဵပ်းၼႆႉ ၵိူတ်ႇၶိုၼ်ႈမႃး ပဵၼ်မႃးၵမ်းလဵဝ်လႄႈ တူဝ်ဢၼ်ဝႃႈ ၸႂ်ဢၼ်ဝႃႈၼႆႉ မီးတင်းလၢႆၵေႃႈ ဢမ်ႇတၼ်းႁၼ်ဢႃႈ။ ဢၼ်ၼၼ်ႉလႄႈဝႃႈ မၼ်းသုတ်းပၵ်းသုတ်းပိူင်ဢႃႈ။ သမ်ႉတေလႆႈႁတ်းၸုၼ်ႉၸဵပ်းထႅင်ႈၵမ်းဢႃႈ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶၼႆႉၵေႃႈ ဢမ်ႇပဵၼ်ၵဝ် ဢၼတ်ႉတ။ ဢၼ်ၼႆႉၵေႃႈ ၶႅၼ်းငၢႆႈ မၼ်းၶႅၼ်းဝႆးဢၼ်ၼၼ်ႉ။ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇတီႈၼၼ်ႈလူး။ ပေႃးယူႇယူႇလႄႈ မၼ်းၶၢတ်ႇၵႂႃႇၵေႃႈ ဢမ်ႇတၼ်းႁူႉတူဝ်ၼၼ်ႉ ၵႂႃႇၵမ်းလဵဝ် ထိုင်ၵမ်းလဵဝ်ဢႃႈ။ ဢပႄႇသီႇၽုမ်ႇမိ ဢၼ်ဝႃႈၼႆႉၵေႃႈ ပိၵ်ႉပႅတ်ႈၵမ်းလဵဝ်။ ပေႃးဝႃႈ တုၵ်ႉၶထိုင်တီႈသုတ်း ၸဵပ်းထိုင်တီႈသုတ်း ၼႆၵေႃႈ မၼ်းၵေႃႈၶၢတ်ႇပႅတ်ႈဢႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်လွင်ႈၽွၼ်းဢၵျူဝ်း တီႈႁဝ်းဢမ်ႇလၢတ်ႈဢႃႈ။ ပေႃးလၢတ်ႈၼႆ မၼ်းတေၵႂၢင်ႈ မၼ်းသမ်ႉတေပဵၼ်ဢၼ်တရႄႇ တွၼ်ႈႁဝ်းႁဵတ်းၵၢၼ်တြႃး။ ဢယေးယႂ်ႇလမ်ႇလွင်ႈတႄႉ ႁဝ်းလူဝ်ႇႁဵတ်း ဢၼ်လႂ်ပဵၼ်တုၵ်ႉၶ ဢၼ်လႂ်သမ်ႉႁဵတ်းႁႂ်ႈပဵၼ်တုၵ်ႉၶ ဢၼ်လႂ်သမ်ႉပဵၼ်လွၵ်းလၢႆး တႃႇတေႁဵတ်းႁႂ်ႈတုၵ်ႉၶၼၼ်ႉ သုတ်းသဵင်ႈလႆႈ။ ႁဝ်းလူဝ်ႇႁဵတ်းၵၢၼ်ဢၼ်ၼႆႉၵူၺ်း။ ဢၼ်ႁဝ်းႁဵတ်းၵၢၼ်ဢၼ်ၼႆႉၼႆႉ ၼိုင်ႈ ၽႃႇဝၼႃႇၵိတ်ႉၸ၊ သွင် တတ်ႉသၼၵိတ်ႉၸ၊ သၢမ် ပႁႃႇၼၵိတ်ႉၸ၊ မီးသၢမ်ဢၼ်ၵူၺ်း ၵၢၼ်ဢၼ်ႁဝ်းလူဝ်ႇႁဵတ်းၼႆႉ။ ၼင်ႈလပ်းတႃၽႃႇဝၼႃႇမိူဝ်ႈလဵဝ်ၼႆႉ ႁွင်ႉဝႃႈပဵၼ်ၵၢၼ်ဢၼ်ၼိုင်ႈ။ ယူႇလႆႈၵိတ်ႉၸသီႇဢၼ်မႃးၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉၼႃႇ။ လိူဝ်သေၵိတ်ႉၸသီႇၵၢၼ်ဢၼ်တႃႇတေႁဵတ်း ၼႂ်းၵၢၼ်လေႃးၵုတ်ႈၼၼ်ႉ ဢမ်ႇမီးဢၼ်လႂ်ထႅင်ႈယဝ်ႉ။ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ် ၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈ ၵၢၼ်သင်ၵေႃႈယဝ်ႉ တႃႇတေႁႂ်ႈမျၢတ်ႈလိူဝ်သေ ၵိတ်ႉၸၵၢၼ် တီႈဢၼ်ဝႃႈမႃး ၽႃႇဝၼႃႇၵိတ်ႉၸ ၼင်ႈလပ်းတႃၽႃႇဝၼႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၼႆႉပဵၼ်ၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း ပေႃးၼင်ႈၸဵပ်းၵိူတ်ႇ ၶိုၼ်ႈၵိူတ်ႇ တူင်ႉၵိူတ်ႇ မႆႈၵိူတ်ႇ ၼၢဝ်ၵိူတ်ႇယဝ်ႉၼႆၵေႃႈ ႁႃႁဵတ်ႇ ၵွပ်ႈပိူဝ်ႈသင်လႄႈၸဵပ်း ၵွပ်ႈပိူဝ်ႈသင်လႄႈၶိုၼ်ႈ ႁႃဢၵျွင်းမၼ်း ႁႃႁဵတ်ႇမၼ်း။ ဢၼ်ႁႃႁဵတ်ႇႁႃဢၵျွင်းမၼ်းၼၼ်ႉ ပိူၼ်ႈႁွင်ႉဝႃႈ တတ်ႉသၼၵိတ်ႉၸ။ ဢေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ၵွပ်ႈပိူဝ်ႈၵဝ်ယုမ်ႇၽိတ်းယုမ်ႇပိူင်ႈ ယုမ်ႇဝႃႈမီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်း။ ပေႃးႁၼ်ဢၵျွင်းတုၵ်ႉၶယဝ်ႉၼႆၵေႃႈ ပႁႃႇၼၵိတ်ႉၸ။ ပႁႃႇၼၼႆႉ ပွင်ႇဝႃႈ ဢၼတ်ႉတ ၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိ။ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်၊ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ၵူၺ်းၵႃႈ တႃႇတေပႁႃႇၼၵိတ်ႉၸၼႆႉ လႃႈလီႈလမ်း ပႁႃႇၼၵေႃႈဢမ်ႇလႆႈ၊ ပေႃးမၼ်းဢမ်ႇမႃးယူႇသိုဝ်ႈၼႃႈတၼ်းတႃႁဝ်း ဢမ်ႇႁၼ်ဢၼ်ၸႅတ်ႈဢၼ်ၸၢင်ႇ တီႈမၼ်းၵိူတ်ႇၶိုၼ်ႈ။ ဢၼ်ၸႅတ်ႈဢၼ်ၸၢင်ႇ တီႈမၼ်းၵိူတ်ႇၶိုၼ်ႈၼႆႉ ပွင်ႇဝႃႈ ဢၼ်မၼ်းၸဵပ်း ဢၼ်မၼ်းၶၢၼ်ၸႂ် ဢၼ်မၼ်းတုၵ်ႉၶ ဢၼ်မၼ်းဢမ်ႇၶႂ်ႈဢူတ်းလႆႈ ဢမ်ႇၶႂ်ႈယိူၼ်ႉလႆႈၼႆႉ ႁဝ်းလူဝ်ႇယွမ်းႁပ်ႉဢၼ်လႄႈ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ဢၼ်ၼႆႉ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ မီးတုၵ်ႉၶ ယွမ်းႁပ်ႉၸဵပ်း ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ဢၼ်ႁဝ်းမေႃဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတၼႆႉ ႁွင်ႉဝႃႈပဵၼ်ပႁႃႇၼၵိတ်ႉၸ။ ပေႃးဝႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ သၸိၵရၼၵိတ်ႉၸ။ သၸိၵရၼၵိတ်ႉၸၼႆႉ ပဵၼ်ၽွၼ်းဢၵျူဝ်းသုၶ ပဵၼ်ၼိပ်ႉပၢၼ်ႇၼေႃႈ။ ႁဝ်းဝႃႈ လွင်ႈတၢင်းၼိပ်ႉပၢၼ်ႇၼႆႉ ႁဝ်းဢမ်ႇလူဝ်ႇႁူႉဢႃႈ။ ပေႃးဝႃႈ ၽႂ်ႁဵတ်းၵေႃႈ မၼ်းထိုင်ၵႂႃႇႁင်းၽႂ်ႁင်းမၼ်းၼႃႇ၊ တေလႆႈႁူႉဢရသႃႇ ႁင်းၽႂ်ႁင်းမၼ်း။ ၵူၺ်းၵႃႈ ၵၢၼ်တီႈဢၼ်ႁဝ်းလူဝ်ႇႁဵတ်းၼၼ်ႉၼႆႉၵေႃႈ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃႇၼၵိတ်ႉၸ ၽွၼ်းဢၵျူဝ်းမၼ်းၼၼ်ႉ တိုၼ်းႁူႉဝႃႈ မၼ်းတိုၼ်းတေလႆႈ။ မိူၼ်ႁဝ်းယၢမ်ႈႁဵတ်းႁႆႈႁဵတ်းၼႃးၼၼ်ႉၼႃႇ၊ ႁဝ်းလူဝ်ႇမီးၼႃႈတီႈပုၼ်ႈၽွၼ်း ဢၼ်ၵူၼ်းယၢမ်ႈႁဵတ်းၼႃး ၸိူဝ်းလႂ်မၼ်းတေလႆႈၶဝ်ႈၵေႃႈ ၶဝ်ၵေႃႈႁူႉဢႃႈ။ ပေႃးႁဵတ်းၸိူဝ်းလႂ် လုမ်းလႃးၸိူဝ်းလႂ် ၶဝ်ႈမၼ်းတေလီၼႆၵေႃႈ ႁူႉႁင်းၽႂ်ႁင်းမၼ်းဢႃႈ။ ၵူၼ်းဢႅဝ်ႇၵႃႉဢႅဝ်ႇၶၢႆၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဵတ်းႁိုဝ်လႄႈ မၼ်းတေလႆႈၼမ်ႉမျၢတ်ႈၼႆ ၶဝ်ၵေႃႈႁူႉယူႇ ႁင်းၽႂ်ႁင်းမၼ်းဢႃႈ။ ႁဵတ်းယူႇလႄႈသုမ်းၼႆ မၼ်းၵေႃႈဢမ်ႇႁဵတ်းၼင်ႇၵဝ်ႇ၊ ႁဵတ်းယဝ်ႉသမ်ႉပဵၼ်ၼီႈပဵၼ်သိၼ် ပိူၼ်ႈၵေႃႈ မၼ်းဢမ်ႇႁဵတ်းယဝ်ႉ၊ ႁဵတ်းယဝ်ႉပဵၼ်တၢင်းမႆႈတႄႉၵေႃႈ မၼ်းဢမ်ႇၶႂ်ႈႁဵတ်းဢႃႈ။ ၵွပ်ႈပိူဝ်ႈမၼ်းႁၼ်ဢၵျူဝ်းမၼ်းၼႆလႄႈ မၼ်းႁၼ်ၼမ်ႉတွၼ်းၽွၼ်းလီ ႁၼ်ၼမ်ႉမျၢတ်ႈၼႆ မၼ်းၸင်ႇတေႁဵတ်းဢဝ်ၵၢၼ်ၼႆ။ ႁဵတ်းလႄႈ မၼ်းဢမ်ႇလႆႈသင်၊ ႁဵတ်းလႄႈ သင်လူႉသင်သုမ်းယူႇတႄႉတႄႉတႄႉ မၼ်းဢမ်ႇမီးသင်ယဝ်ႉ။ ၵိၼ်ၵိၼ်ၸၢႆႇၸၢႆႇ ဢမ်ႇႁႃၵေႃႈသဵင်ႈၼင်ႇၵဝ်ႇ။ ၵမ်းလိုၼ်းသုတ်းမႃး သိူဝ်ႈၽႃႈၶူဝ်းၼုင်ႈၵေႃႈ တေဢမ်ႇမီးဝႆႉဢႃႈ။ ပေႃးႁဵတ်းၸိူင်ႉၼၼ်ၼႆ ယုမ်ႇယမ်ဝႃႈ ၵူၼ်းႁဝ်းတႄႉ ဢမ်ႇငိူဝ်ႈတၢၼ်ႇၼၼ်ႉ။ တေဢမ်ႇႁဵတ်းယဝ်ႉဝႃႈ ၵၢၼ်ဢၼ်ႁဵတ်းယဝ်ႉ သမ်ႉသုမ်းမူတ်းတႄႉ။ ၸွင်ႇဝႃႈ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁဝ်းႁၵ်ႉၵၢၼ်ဢၼ်ၼၼ်ႉ မၼ်းတိုၼ်းဢွင်ႇ။ ႁဵတ်းၵၢၼ်မႆႉၵေႃႈ ဢွင်ႇၵၢၼ်မႆႉ၊ ႁဵတ်းၵၢၼ်သၢႆးၵေႃႈ ဢွင်ႇၵၢၼ်သၢႆးဢႃႈ၊ ပေႃးႁူႉလႆႈၼမ်ႉမျၢတ်ႈမၼ်း ႁဵတ်းၵၢၼ်သႅင်ၵေႃႈ ဢွင်ႇၵၢၼ်သႅင်ဢႃႈ၊ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ဢွင်ႇပၢႆးမၢၵ်ႈမီးဢႃႈ။ ပိူၼ်ႈႁဵတ်းႁွင်ႈထႅဝ် ပိူၼ်ႈႁဵတ်းၶၢႆၼမ်ႉၶၢႆၾႆးၵေႃႈ ပိူဝ်ႈပိူၼ်ႈၶႂ်ႈလႆႈၼမ်ႉမျၢတ်ႈ ပိူၼ်ႈၸင်ႇတေႁဵတ်းပၼ်ၼႃႇ၊ ပိူၼ်ႈႁဵတ်းပၼ်ႁဝ်းလၢႆလၢႆ။ ၵွပ်ႈပိူဝ်ႈပိူၼ်ႈလူဝ်ႇၵဵပ်းၵိၼ်ငိုၼ်းလိူၼ်ႁဝ်းၼၼ်ႉၼႃႇ၊ လိူၼ်လႂ်ၵေႃႈ ပိူၼ်ႈပေႃးတွၵ်ႇမူတ်းယဝ်ႉဢႃႈ၊ ၵွပ်ႈပိူဝ်ႈမၼ်းပဵၼ်ဢၵျူဝ်းၽွၼ်းလီတႃႇပိူၼ်ႈၼႆ ပိူၼ်ႈၵေႃႈႁဵတ်းပၼ်ၼၼ်ႉၼႃႇ၊ လူင်းတိုၼ်းပၼ်ႁဵတ်းပၼ်ၼၼ်ႉ။ ၵွပ်ႈပိူဝ်ႈႁူႉဝႃႈ ဢၵျူဝ်းၽွၼ်းလီမၼ်းတေလႆႈ။ ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းႁဵတ်းၵႂႃႇ ႁဝ်းၵေႃႈ ႁဝ်းလူဝ်ႇမီးၼႃႈတီႈပုၼ်ႈၽွၼ်း ႁဵတ်းႁႂ်ႈမၼ်းႁၢင်ႈ ႁဵတ်းႁႂ်ႈမၼ်းတဵမ်ထူၼ်ႈ။ ပေႃးၽွၼ်းဢၵျူဝ်းမၼ်းၵိူတ်ႇၶိုၼ်ႈမႃးတႄႉၵေႃႈ တေလႆႈၸၢမ်ႇပွႆႇႁင်းၽႂ်ႁင်းမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ လႆႈဝႃႈႁဝ်းႁဵတ်းၵၢၼ် ဢမ်ႇၸႂ်ႈဝႃႈ ၶၢၼ်ႉႁဵတ်းၵၢၼ် ဢမ်ႇၸႂ်ႈ၊ ပိူၼ်ႈႁွင်ႉဝႃႈႁဵတ်းၵၢၼ်ယူႇဢႃႈၼႆႉ ပဵၼ်ၵၢၼ်ၼႂ်းသႃႇသၼႃႇ ၵၢၼ်ၼႂ်းသႃႇသၼႃႇပုတ်ႉထၸဝ်ႈႁဝ်း ယၢမ်ႈႁဵတ်းမႃးၵူႈသူၵူႈပႃး ၽြႃးပဵၼ်ၸဝ်ႈၵူႈသူလၢႆပႃးလႂ်ၼႆႉၵေႃႈ ဢွၼ်ႁဵတ်းဢၼ်ၼႆႉတိၵ်းတိၵ်းဢႃႈ၊ မၼ်းမီးတၢင်ႇၸိူဝ်ႉတၢင်ႇလွင်ႈ။ ဢၼ်မျၢတ်ႈလွၼ်ႉတွၼ်းၵႄႈ ႁိုဝ် ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃႇၼၵိတ်ႉၸ တႄႉ ဢမ်ႇမီး ၵၢၼ်သပ်ႉပၵၢၼ် ဢၼ်တေၵတ်းယဵၼ်လိူဝ်ဢၼ်ၼႆႉၵေႃႈ ဢမ်ႇမီး။ ဢၼ်တေလႆႈၼမ်ႉတွၼ်းၽွၼ်းလီ ဢၼ်ႁဵတ်းၵၢၼ်ဢၼ်ၼႆႉၵေႃႈ တေဢမ်ႇမီးဢၼ်တႅၵ်ႈထႅင်ႈယဝ်ႉၼႆ။ ယွၼ်ႉပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်လႄႈဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တႃႇတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။